မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်တႆးၵေႃႉၵူႈၵေႃႉၶႃႈ။ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 5 ၶႃႈၼေႃႈ၊ ဝၼ်းထီႉ 5 9 လိူၼ် 2019 ၶႃႈ။ မႃးႁဵတ်းၵေႃႉၵၼ်ၶႃႈ၊ မႃးႁဵတ်းၵေႃႉၵၼ် ထွမ်ႇလၢႆးၵၢၼ် လၢႆးၵၢၼ်ၸိၼ်းသႄႇၶႃႈၼေႃႈ၊ ထွမ်ႇလၢႆးၵၢၼ်ၸိၼ်းသႄႇ ႁဵတ်းၵေႃႉၵၼ်ၶႃႈ။ ဢဝ်ပဵၼ်ဝႃႈ လွင်ႈၸိူဝ်းၼႆႉတႄႉ မၼ်းပဵၼ်လွင်ႈတၢင်းယုမ်ႇယမ် ၵူၼ်းၵေႃႉလႂ်ၵေႃႉၼၼ်ႉၶႃႈၼေႃႈ။ ၵေႃႉလႂ်ပႃးဝႃႇသၼႃႇပႃးၼႆၵေႃႈ မႃးထွမ်ႇၶႃႈၼေႃႈ။ သင်ဝႃႈ ဝႃႇသၼႃႇဢမ်ႇပႃးၼႆၵေႃႈ ဢမ်ႇပဵၼ်သင်ၼင်ႇၵဝ်ႇၶႃႈ။ ၵူၺ်းၵႃႈ ၵူၺ်းဝႃႈ ၸၢၼ်ႈဝႃႇသၼႃႇပႃးၼႆၵေႃႈ ႁဵတ်းၵေႃႉၵၼ်ၶႃႈ၊ ထွမ်ႇၸွမ်းၵၼ်။ လွင်ႈတေလၢတ်ႈမိူဝ်ႈၼႆႉၵေႃႈ တေမိူၼ်ၼင်ႇမိူဝ်ႈဝႃးၶႃႈ။ မီး 10 ၶေႃႈ၊ ၵူၺ်းၵႃႈ ၼွၵ်ႈသေ 10 ၶေႃႈၵေႃႈ ၶႃႈတေယွၼ်းထၢမ်လွင်ႈတူဝ်ၼပ်ႉၶႃႈၼေႃႈ။ ယွၼ်းထၢမ်လွင်ႈႁႅင်းတူဝ်ၼပ်ႉ မၢႆၽူင်း ၼမ်ႇပၢတ်ႈၽူင်းၼႆႉၶႃႈ။ ႁဝ်းၶႃႈတေပဵၼ်တူဝ်တႅၼ်း ပေႃႈမႄႈပီႈၼွင်ႉၶဝ် ထၢမ်တူၺ်းၸိၼ်းသႄႇႁဝ်း လွင်ႈဝႃႈတူဝ်ၼပ်ႉ တေမီးဢၵျူဝ်း လႄႈ ၽွၼ်းလီ လႄႈ ၽွၼ်းၸႃႉ တေႃႇၵူၼ်းၸႂ်ႉမၼ်း ၸိူင်ႉႁိုဝ်ၽွင်ႈ သဵင်ႈၵႃႈ လွင်ႈၵၢၼ်တႆႈတဵၼ်းတႆႈဢၢင်း ႁဵတ်းသင်လႄႈ မၼ်းလႆႈၽွၼ်းလီ၊ မၢင်ၸိူဝ်းႁဵတ်းသင်လႄႈ ဢမ်ႇလႆႈၽွၼ်းလီ ၸိူင်ႉၼႆၼႃႇ။ ပေႃးႁဵတ်းႁိုဝ်တေလႆႈၽွၼ်းလီ၊ မၢင်ၸိူဝ်းသမ်ႉတႆႈယူႇ ႁဵတ်းသင်လႄႈ ဢမ်ႇပႆႇႁၼ်ၽွၼ်းလီ ၸိူင်ႉၼႆၵေႃႈ တေထၢမ်လွင်ႈတႆႈတဵၼ်းႁေ လွင်ႈၵိၼ်ယႃႈယႃၶဝ် လွင်ႈၽင်ဢၢင်းၼိၵ်ႈၼၢမ်ႇၶဝ် ၸိူင်ႉၼႆၶႃႈၼေႃႈ။ ႁဝ်းၶႃႈၸၢမ်းထၢမ်တူၺ်း ၸိၼ်းသႄႇၶဝ်ၶႃႈၼေႃႈ၊ ၼင်ႇႁိုဝ်တေပဵၼ်လၢၵ်ႇလၢႆးတၢင်းႁူႉၵၼ်ၵႂႃႇ ဝၼ်းၼိူဝ်ၼႃႈၼႆႉ။ ႁဝ်းၶႃႈ မိူဝ်ႈၼႆႉတေထၢမ်တူၺ်း မိူၼ်ၼင်ႇႁူဝ်ၶေႃႈမိူဝ်ႈဝႃးၶႃႈၼေႃႈ။ ႁဝ်းၶႃႈၵေႃႈ ၶၢဝ်းယၢမ်းၵေႃႈလႆႈဢႃႈ၊ ႁဝ်းၶႃႈတေထၢမ်ၸိၼ်းသႄႇၶႃႈ။ ၼၼ်ႉၵေႃႈ ပီႈပၢင်ႇၸိၼ်းသႄႇၶႃႈ မႃးထူပ်းပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ ၶူးမၢင်ႇလီၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။ ၶႃႈ ၶႃႈ ၶႃႈတေပဵၼ်တူဝ်တႅၼ်း ပေႃႈမႄႈပီႈၼွင်ႉၶဝ် ထၢမ်ၸိၼ်းသႄႇၶႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသႄႇ မိူဝ်ႈၼႆႉ ဝၼ်းထီႉ 5 9 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်း 8 မူင်းၵၢင်ၶမ်ႈၶႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈလႄႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်းၼႆၶႃႈ။ ႁူဝ်ၶေႃႈၼႄႉၼမ်း တႃႇဝၼ်းမိူဝ်ႈၼႆႉ မီးၼင်ႇၼႆၶႃႈ။ ၶေႃႈထီႉ 1 မိူဝ်ႈၽုၵ်ႈၼႆႉ ပဵၼ်ဝၼ်းတူဝ်သတ်းဢီႈသင်လၢႆလၢႆ ဢၼ်ဢမ်ႇမႅၼ်ႈၵၼ်ၼႆၶႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထီႉ 6 လိူၼ် 9 ၵလႃး ၸႂ်ႈႁႃႉ။ ဢေႃႈၶႃႈ။ ပီ 2562 ၼႃႇႁႃႉ ပဵၼ်ဝၼ်းမႃႉၶႃႈ။ တၢင်းၶႄႇပိူၼ်ႈႁွင်ႉပဵၼ်ဝၼ်းမႃႉၼႃႇႁႃႉ။ ဝၼ်းမႃႉၼႆႉ ဢမ်ႇမႅၼ်ႈၵၼ်တင်းဝၼ်းၼူၶႃႈ။ ၵွပ်ႈပိူဝ်ႈမႃႉပဵၼ်ၾႆး ၼူပဵၼ်ၼမ်ႉၶႃႈ။ ၾႆးလႄႈတင်းၼမ်ႉ မႃးဢမ်ႇမႅၼ်ႈၵၼ်ၼႆ မိူဝ်ႈၽုၵ်ႈ ႁႂ်ႈမီးသတိလွင်ႈၽေး ဢၼ်မႃးတီႈၾႆးလႄႈ ဢၼ်မႃးတီႈၼမ်ႉၶႃႈ။ ၵွပ်ႈၼၼ်ၼႆ မိူဝ်ႈၽုၵ်ႈ တူဝ်သတ်းဢၼ်လူဝ်ႇလႆႈမီးသတိ ၵူၼ်းဢၼ်ၵိူတ်ႇပဵၼ် ဝီတူဝ်သတ်းဢၼ်ပဵၼ်မႃႉလႄႈတင်းၼူၶႃႈ မီးသွင်ပိၼ်ႇၼႆၶႃႈ လူဝ်ႇလႆႈမီးသတိၶႃႈ မိူဝ်ႈၽုၵ်ႈၼၼ်ႉ။ ဢေႃႈၶႃႈ။ ၶေႃႈထီႉ 2 ၶႃႈ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈဢီႈသင်ၶႃႈ။ မိူဝ်ႈၽုၵ်ႈၼႆႉ လိူဝ်သေပဵၼ်ဝၼ်းမႃႉထၢတ်ႈၾႆးႁေ သမ်ႉမိူဝ်ႈၽုၵ်ႈၵေႃႈ ပဵၼ်ဝၼ်းထၢတ်ႈၾႆးၼႃႇႁႃႉ ပဵၼ်ၾႆးမိူၼ်ၼင်ႇႁူၺ်ႇတႃဝၼ်းလူင်ၼၼ်ႉၼႃႇ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းဢၼ်တေႁွင်ႉလႆႈဝႃႈ မႆႈ ၶႂ်ႈဝႃႈ မႆႈတင်းဝၼ်းၶႃႈၼႃႇ လိူတ်ႇမႆႈမႆႈတင်းဝၼ်း။ ယဝ်ႉၵေႃႈ ပဵၼ်ဝၼ်းဢၼ်တီႈၵူၼ်း ၸႂ်ပွတ်းတေႃးသယႂ်ႇၶႃႈ။ ၵွပ်ႈပိူဝ်ႈဝႃႈ ၾႆးမၼ်းၼႆႉ ၾႆးၼင်ႈၼိူဝ်ၾႆးၶႃႈ၊ မႃႉၵေႃႈပဵၼ်ၾႆး တႃဝၼ်းၵေႃႈပဵၼ်ၾႆး ၾႆးၼင်ႈၼိူဝ်ၾႆး ၵွပ်ႈၼၼ်ၼႆႉ မိူဝ်ႈၽုၵ်ႈၼႆႉ လႅတ်ႇတေၶႅၼ်ႇၶႃႈ။ ယဝ်ႉၵေႃႈ တင်းၵူၼ်းႁဝ်းၵေႃႈ တေႃးသၵေႃႈတေယႂ်ႇ ၸႂ်ၵေႃႈတေပွတ်းၶႃႈ။ ၵွပ်ႈၼၼ်ၼႆႉ မိူဝ်ႈၽုၵ်ႈ ပဵၼ်ဝၼ်းထၢတ်ႈၾႆးၶႃႈ။ ဢေႃႈၶႃႈ။ ၶေႃႈထီႉ 3 ၶႃႈ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင် ပေႃးႁႅင်းထၢတ်ႈၸႂ်တူၵ်းလႄႈ ပၢႆးယူႇလီယုပ်ႈယွမ်းၶႃႈၶႃႈ။ မိူဝ်ႈၽုၵ်ႈၼႆႉ လူဝ်ႇလႆႈထုၵ်ႇသႂ်ႇသီလႅင် သီသူမ်ႈမၢၵ်ႇၸွၵ်း သီၶျူမ်းၽူး ယဝ်ႉၵေႃႈ သီမူင်ႈမွၵ်ႇမၢၵ်ႇၶိူဝ်ၶႃႈ။ ဢေႃႈၶႃႈ ၶေႃႈထီႉသီႇၶႃႈ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင် ပေႃးၶႂ်ႈၽီသၢင်သတ်းၵူၼ်း မီးမဵတ်ႉတႃႇၼႆၶႃႈၼႆၶႃႈ။ မိူဝ်ႈၽုၵ်ႈၼႆႉ လူဝ်ႇလႆႈသႂ်ႇသီလိူင်ၶႃႈ သီၼမ်ႉတၢၼ်ၶႃႈ သီၼိူဝ်ႉၶႃႈ ဢၼ်ႁွင်ႉဝႃႈသီၶရိမ်းၼၼ်ႉၶႃႈ ယဝ်ႉၵေႃႈ သီသူမ်ႈမၢၵ်ႇၸွၵ်းမိူၼ်ၵၼ်ၶႃႈ။ ယဝ်ႉၵေႃႈ တင်းသီၼမ်ႉတၢၼ်ၼႆႉ မၼ်းမီးၼမ်ႉတၢၼ်ၶဵမ် ၼမ်ႉတၢၼ်ဢွၼ်ႇ သီၵေႃႇၾီႇၼႃႇ သီၵေႃႇၾီႇၶႃႈ ၼႃႇႁႃႉ။ ဢေႃႈၶႃႈ ၶေႃႈထီႉႁႃႈၶႃႈ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင် ပေႃးၶႂ်ႈၵႃႉမျၢတ်ႈၶၢႆမၢၼ် ၵႃႉဢွင်ႇၶၢႆမၢၼ် မီးၸူးမီးလၢပ်ႈ လႆႈၼမ်ႉမျၢတ်ႈၼမ်ႉတွၼ်းၼႆၶႃႈ။ မိူဝ်ႈၽုၵ်ႈၶႃႈ ၵွပ်ႈပိူဝ်ႈဝႃႈ ၾႆးၼႆႉ မႃးပေႃးတဵမ်ပိၵ်ႉၵႂႃႇ ပေႃးၶႂ်ႈလႆႈငိုၼ်းလႆႈၶမ်း ဢဝ်ၼမ်ႉၵႂႃႇႁူတ်းဢဝ်ၶႃႈ။ ၵွပ်ႈၼၼ်ၼႆ မိူဝ်ႈၽုၵ်ႈ လူဝ်ႇလႆႈသႂ်ႇသီလမ်ၶႃႈ သီသူမ်ႈ သီၾႃႉၶႃႈ သီၼမ်ႉငိုၼ်းၶႃႈ ယဝ်ႉၵေႃႈ သီထဝ်းၶႃႈ တေမီးၸူၵ်ႈမီးလၢပ်ႈၶႃႈ။ ဢေႃႈၶႃႈ ၶေႃႈထီႉႁူၵ်းၶႃႈၼေႃႈ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ဢွၵ်ႇၶၢဝ်းတၢင်းၵႂႃႇ ၽၢႆႇၼႃႈတၢင်းလႂ် ႁႂ်ႈၽီသၢင်သတ်းၵူၼ်း ပေႃးမီးမဵတ်ႉတႃႇၼႆၶႃႈ။ ႁႂ်ႈၵႂႃႇၸဵင်ႇၸၢၼ်းဝၼ်းတူၵ်းသိုဝ်ႈသိုဝ်ႈၶႃႈ ၽီသၢင်သတ်းၵူၼ်း တေမီးမဵတ်ႉတႃႇၼိူဝ်ႁဝ်းၶႃႈ မိူဝ်ႈၽုၵ်ႈ။ ဢေႃႈၶႃႈ မိူဝ်ႈၽုၵ်ႈၼႆႉ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ဢွၵ်ႇၵႂႃႇၼႃႈတၢင်းလႂ် ၵႂႃႇၸူးၽၢႆႇတၢင်းလႂ် ႁႂ်ႈပေႃးမီးသုၼ်ႇမီးလၢပ်ႈ ၵႃႉမျၢတ်ႈၶၢႆမၢၼ် မီးၼမ်ႉမျၢတ်ႈၼမ်ႉတွၼ်းမႃးၶႃႈ။ မိူဝ်ႈၽုၵ်ႈၶႃႈ လူဝ်ႇလႆႈၵႂႃႇၸူးတၢင်းတႃဝၼ်းတူၵ်းသိုဝ်ႈသိုဝ်ႈၶႃႈ ဢွၵ်ႇၵႃႉဢွၵ်ႇၶၢႆ ဢွၵ်ႇတႃႈဢွၵ်ႇတၢင်း ႁႃငိုၼ်းႁႃၶမ်း တေမီးသုၼ်ႇမီးမၢၼ်ၶႃႈ ႁႂ်ႈၵႂႃႇဝၼ်းတူၵ်းသိုဝ်ႈသိုဝ်ႈၶႃႈ မိူဝ်ႈၽုၵ်ႈ။ ဢေႃႈၶႃႈ မိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉပထမ ႁဵတ်းၵၢၼ်ဢီႈသင်လၢႆလၢႆ ဢၼ်တေပၼ်မင်ႇၵလႃႇၽွၼ်းလီ ပုၼ်ႈတႃႇတူဝ်ၶႃႈၶႃႈ။ ၶဝ်ႈႁဵၼ်းလိၵ်ႈႁဵၼ်းလၢႆးၶႃႈ ၶဝ်ႈႁႃပိၺ်ႇၺႃႇၶႃႈ ၼႃႇ ဢွၵ်ႇႁႃတၢင်းႁူႉၶႃႈ ၼႃႇ ၶဝ်ႈႁႃသြႃႇသမႃးၶႃႈ ယွၼ်းပိၺ်ႇၺႃႇၶႃႈ။ ယဝ်ႉၵေႃႈ ပဵၼ်ဝၼ်းလီ တႃႇတီႈတေမႄးႁေႃမႄးႁိူၼ်းၶႃႈ မႄးၶူဝ်းမႄးၶွင် မႄးလူတ်ႉမႄးၵႃး မႄးဢၼ်မၼ်းလီဢဝ် ႁႂ်ႈမၼ်းလီမႃးၶႃႈ။ ယဝ်ႉၵေႃႈ ပဵၼ်ဝၼ်းလီ တႃႇတီႈတေၶုတ်းလိၼ်ထႅင်ႈဝၼ်းၼိုင်ႈၶႃႈ မိူဝ်ႈၽုၵ်ႈၼႆႉ။ ပဵၼ်ဝၼ်းလီ တႃႇတီႈတင်ႈသဝ်ၶႃႈ ပိုတ်ႇသႅင်ႇပိုတ်ႇလၢၼ်ႉၶႃႈ။ ပဵၼ်ဝၼ်းလီ တႃႇတီႈတေယၢႆႉႁေႃယၢႆႉႁိူၼ်း ယၢႆႉႁွင်ႈၸဝ်ႈ ယၢႆႉႁေႃၽၵ်း ယၢႆႉၶွၼ်ႇတူဝ်ႇ ယၢႆႉတီႈယူႇတီႈၵိၼ်ၶႃႈ ၵႂႃႇႁႃတီႈယူႇတီႈၵိၼ်မႂ်ႇၸွမ်းၼႆၶႃႈ။ ယဝ်ႉပဵၼ်ဝၼ်းလီ တႃႇတီႈဢွၵ်ႇတႃႈဢွၵ်ႇတၢင်းၶႃႈ။ ဢမ်ႇၼၼ်ၵေႃႈ တင်ႈသၢၼ်ၽြႃးၽုမ်း တင်ႈၸဝ်ႈတီႈၸဝ်ႈတၢင်း တင်ႈၶဵင်ႇသၢင်ႇပုတ်ႈၸွမ်းၼႆၶႃႈ။ ပဵၼ်ဝၼ်းလီ တႃႇတီႈတေတင်ႈတဵင်းထႅင်ႈၶႃႈၼႃႇ တင်ႈတဵင်းၼွၼ်းၸွမ်းၼႆ ပိၼ်ႇၽႃႈပူတီႈၼွၼ်း ပိၼ်ႇပွၵ်ႇမွၼ် ပိၼ်ႇၽႃႈမၢၼ်ႈၽႃႈၵၢင်ႈၸွမ်းၼႆ။ ဢမ်ႇၼၼ်ၵေႃႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းလီ တႃႇတီႈႁဝ်းတေယွၼ်းပွၼ်းယွၼ်းမင်ႇၵလႃႇ မိူၼ်ၸိူင်ႉဝႃႈ ႁဝ်းတင်ႈၶဵင်ႇသၢင်ႇပုတ်ႈမႂ်ႇ ၸဵတ်ႉလၢင်ႉပၼ်ၶဝ်မႂ်ႇ ယဝ်ႉၵေႃႈ ယွၼ်းပွၼ်းမင်ႇၵလႃႇတီႈၶဝ်ၵေႃႈ တေမိူၼ်ၸႂ်ႁဝ်းမႃးၶႃႈ။ ၵူႈလွင်ႈလွင်ႈ ဢမ်ႇဝႃႈတေပဵၼ်ၼႃႈၵၢၼ် ငိုၼ်းၶမ်း တၢင်းႁၵ်ႉလႄႈ ပၢႆးယူႇလီၶႃႈ။ ဢၼ်ၼႆႉ မိူဝ်ႈၽုၵ်ႈၶႃႈ ထုၵ်ႇလီတႄႇၸႃႉပထမႁဵတ်းၵႂႃႇၶႃႈ။ ဢေႃႈၶႃႈ ၶေႃႈထီႉၵဝ်ႈၶႃႈ မိူဝ်ႈၽုၵ်ႈ ဢၼ်ဢမ်ႇထုၵ်ႇလီႁဵတ်း မီးလွင်ႈသင်လၢႆလၢႆၶႃႈ။ မိူဝ်ႈၽုၵ်ႈ ဢၼ်ဢမ်ႇထုၵ်ႇလီႁဵတ်းၼႆႉ မီးယူႇမဵဝ်းၼိုင်ႈၶႃႈ။ ၵၢၼ်ၽင်ႁူၵ်ႈၽင်ႁႄႈ ၽင်သူပ်းၵူၼ်းတၢႆၼႆႉၶႃႈ ဢမ်ႇလီႁဵတ်းၶႃႈ။ ဢေႃႈၶႃႈ ၶေႃႈထီႉ 10 ၶႃႈ မိူဝ်ႈၽုၵ်ႈၼႆႉ ပုၼ်ႈတႃႇၼၢင်းယိင်းပႃးတွင်ႉ ၼၢင်းယိင်းပႃးသၼ်ႇထေႇ မႄႈမၢၼ်းၶဝ် လူဝ်ႇလႆႈဝႆႉသတိ မီးသင်လၢႆလၢႆၶႃႈ။ မိူဝ်ႈၽုၵ်ႈၼႆႉ မီးသွင်မဵဝ်းၶႃႈ။ ဢၼ်မႄႈမၢၼ်းပႃးသၼ်ႇထေႇၶဝ် လူဝ်ႇလႆႈဝႆႉသတိၼႆႉ ယႃႇပေၵႂႃႇလဵၼ်ႈၼႂ်းသွင်ႇၾႆးၶႃႈ။ ၼႃႇႁႃႉ လဵၼ်ႈၼႂ်းသွင်ႇၾႆး ဝႃႈၵႂႃႇသွၵ်ႈႁႃတၢင်းၵိၼ်ႁိုဝ် ၵႂႃႇပိုတ်ႇတူႈယဵၼ်ႁိုဝ် ၵႂႃႇတူၺ်းတၢင်းၵိၼ် ၵႂႃႇၵိၼ်ၶဝ်ႈၵိၼ်ၽၵ်း ယုၵ်ႉမႃးၵိၼ်တၢင်းၼွၵ်ႈၶႃႈ။ ဢဝ်မႃးၵိၼ်ၵၢင်ႁိူၼ်းၵေႃႈလီၶႃႈ။ ယႃႇပေၵိၼ်ၼႂ်း မၢင်ၵေႃႉႁိူၼ်းၼႆႉ ၼႂ်းမုၵ်ႉၾႆး ၼႂ်းသွင်ႇၾႆး မီးတူဝ်ႈၵိၼ်ၶဝ်ႈ ယႃႇပေၵိၼ်ၼိူဝ်တူဝ်ႈၼၼ်ႉၶႃႈ။ ဢဝ်မႃးႁႂ်ႈမႃးတမ်းၽိူၼ်ၵိၼ်တီႈၵၢင်ႁိူၼ်းၵေႃႈလီၶႃႈ ၼႃႇႁႃႉ။ တီႈဢမ်ႇၸႂ်ႈၼႂ်းမုၵ်ႉၾႆးၼၼ်ႉၶႃႈ ၼႃႇႁႃႉ။ ယဝ်ႉၵေႃႈ ၼမ်ႇပၢတ်ႈသွင်မႃး ယဝ်ႉၵေႃႈ ယႃႇပေ ၼိုင်ႈ ယႃႇပေလဵၼ်ႈၼႂ်းမုၵ်ႉၾႆးဢဝ်ၶႃႈၼႃႇ ၼႂ်းသွင်ႇၾႆးဢဝ်။ သွင်မႃး ယႃႇပေၵႂႃႇလဵၼ်ႈၸွမ်းသတ်းလဵင်ႉ ဢၼ်တီႈပိူၼ်ႈၶင်ဝႆႉၼၼ်ႉၶႃႈ မိူၼ်ၼူၵ်ႉႁႃႉ ၼႃႇႁႃႉ ဢၼ်ၶင်ဝႆႉ မိူၼ်မဵဝ်းႁၢင်ၵေႃႈ ဢၼ်ၶင်ဝႆႉၼႂ်း ပိူၼ်ႈႁွင်ႉဝႃႈ ၼႂ်းၵူင်းၼႃႇၶႃႈ။ ယဝ်ႉၵေႃႈ ၵႂႃႇလဵၼ်ႈၼႆႉ ယႃႇပေၵႂႃႇလဵၼ်ႈၶႃႈ၊ ယႃႇပေလဵၼ်ႈၸမ်ၶႃႈ၊ ယႃႇပေလဵင်ႉၶဝ်ႈမၼ်း။ မိူဝ်ႈၽုၵ်ႈၼႆႉ ဢူတ်းဢဝ် ယိူၼ်ႉဢဝ်ဢိတ်းၼိုင်ႈၶႃႈ။ မိူဝ်ႈၽုၵ်ႈၼႆႉ ယႃႇပေယူႇၸမ်ၵူင်းလဵၵ်း ၵူင်းသတ်းၸွမ်းၼၼ်ႉၶႃႈ။ တေပဵၼ်ၽွၼ်းလီတႃႇမႄႈမၢၼ်းၶဝ်ၶႃႈ ၼႃႇႁႃႉ။ မီးၸိူင်ႉၼၼ်ၶႃႈ။ ဢေႃႈၶႃႈ ဢၼ်ၼႆႉ ၵႂၢမ်းထၢမ် 10 ၶေႃႈ ၸွင်ႇယၢမ်ႈထၢမ်ၵူႈဝၼ်းၵူႈဝၼ်းၶႃႈ မီးၼင်ႇၼႆၶႃႈ။ ဢေႃႈၶႃႈ။ ၵမ်းၼႆႉ ၶႃႈတေပဵၼ်တူဝ်တႅၼ်း ပေႃႈမႄႈပီႈၼွင်ႉၶဝ် တေထၢမ်လွင်ႈၵၢၼ်တႆႈတဵၼ်း ၵွပ်ႈသင်လႄႈ ႁၼ်ဢၵျူဝ်းမၼ်းလီၵျႃႉၼႆၶႃႈ။ ဢေႃႈၶႃႈ တီႈတႄႉၼႆႉ ႁဝ်းသိၼ်သႄႇၵေႃႈ လႆႈသပ်းလႅင်းၵႂႃႇ လွင်ႈၼႆႉ မိူဝ်ႈဝၼ်းႁူဝ်လူမ်ႇဝၼ်းၼၼ်ႉ ၵူၺ်းၵႃႈ ၵူဝ်ပေႃႈမႄႈပီႈၼွင်ႉႁဝ်း ၶဝ်ဢမ်ႇတၼ်းထွမ်ႇၵေႃႈလီ ၸၢင်ႈမႃးမႂ်ႇ ႁဝ်းတေသပ်းလႅင်းထႅင်ႈၼေႃႈ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ ၽြႃးပဵၼ်ၸဝ်ႈလၢတ်ႈဝႃႈ ယူႇၸွမ်းထၢတ်ႈလႄးပႃးၶႃႈ။ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း ဝႃႈၼႆၶႃႈဝႃႈ ၼႃႇ။ ထၢတ်ႈလိၼ်မီးသင်ၽွင်ႈ ပဵၼ်ၼိူဝ်ႉၼင်မင်ႇသႃႇၼႆႉ ၼႆႉပိူၼ်ႈႁွင်ႉထၢတ်ႈလိၼ်ၶႃႈ။ ထၢတ်ႈၼမ်ႉမီးသင်ၽွင်ႈ ၼမ်ႉၼႂ်းတူဝ်ၼႂ်းၶိင်းႁဝ်းတင်းသဵင်ႈၼႆႉ ပိူၼ်ႈႁွင်ႉၼမ်ႉၶႃႈ ႁူဝ်ပႅဝ်တိၼ်ၼႆႉ။ ယဝ်ႉၵေႃႈ ထၢတ်ႈလူမ်းၶႃႈလူး ထၢတ်ႈလူမ်းၵေႃႈ လူမ်းႁၢႆၸႂ်ႁဝ်းၼႆႉၶႃႈၼႃႇ ႁၢႆၸႂ်ၽိုဝ်ႉၽိုဝ်ႉၼႆႉ ၼႆႉၶႃႈ ၼႃႇႁႃႉ။ ပေႃးႁၢႆၸႂ်ပွတ်း ပေႃးႁၢႆလူမ်းပွတ်းၵေႃႈ ၸႂ်ပွတ်း၊ ပေႃးလူမ်းယၢဝ်းၵေႃႈ ၸႂ်ယၢဝ်း၊ ပေႃးလူမ်းပွတ်းၵေႃႈ ဢႃႇယုပွတ်း၊ ပေႃးလူမ်းယၢဝ်းၵေႃႈ ဢႃႇယုဢသၢၵ်ႈယၢဝ်း ၼႆၶႃႈၼေႃႈ။ ၵမ်းၼႆႉ ၼမ်ႇပၢတ်ႈ 4 ပိူၼ်ႈႁွင်ႉထၢတ်ႈၾႆးၶႃႈ။ ၵွပ်ႈၼၼ် ၵူၼ်းႁဝ်းၶိုၼ်ႈယူႇတီႈထၢတ်ႈလႄးပႃးၼႆႉ လိၼ် ၼမ်ႉ ၾႆး လူမ်း ၼႆႉၵူၺ်းၶႃႈၼႃႇ။ ပေႃးလိၼ် ၼမ်ႉ ၾႆး လူမ်း ဢၼ်လႂ်ဢၼ်ၼိုင်ႈ မၼ်းလွႆ မၼ်းၵွႆၵႂႃႇ မၼ်းၸုတ်ႈၵႂႃႇ မၼ်းၸုၵႂႃႇ မၼ်းႁၢႆၵႂႃႇ မၼ်းတႅၵ်ႇၵႂႃႇ မၼ်းယၢႆႈၵႂႃႇ ၵေႃႈလူဝ်ႇတၢႆၵူၺ်းၶႃႈ ၵူၼ်းႁဝ်း။ ၵွပ်ႈၼၼ်ၼႆႉ သီႇမဵဝ်းၼႆႉ ပေႃးမၼ်းၶဝ်ႈမႃးၸွမ်းတၢင်းသီႇမဵဝ်းၼႆႉ ၸိူဝ်းၵေႃႈ တိုၼ်းတိူဝ်ႉၶိူၵ်ႈတူဝ်ၵူၼ်းႁဝ်းၶႃႈ။ ၵွပ်ႈသင် ၵူၼ်းႁဝ်းဢမ်ႇမီးလူမ်းႁၢႆၸႂ်ၵေႃႈတၢႆၶႃႈ။ ၵူၼ်းႁဝ်းဢမ်ႇမီးၼိူဝ်ႉၼင်မင်ႇသႃႇ ဢမ်ႇပဵၼ်တူဝ်ၵူၼ်းၶိုၼ်ႈမႃးလႆႈၶႃႈ။ ဢမ်ႇၼၼ်ၵေႃႈ ၵူၼ်းႁဝ်းဢမ်ႇမီးၼမ်ႉၼႂ်းတူဝ်ၼႂ်းၶိင်း ႁိူဝ်ႇထႅင်ႈၵႂႃႇၵေႃႈ တၢႆၵႂႃႇၶႃႈ။ ယဝ်ႉၵေႃႈ ၵူၼ်းဢမ်ႇမီးထၢတ်ႈၸႂ် ၵူၼ်းဢမ်ႇမီးႁႅင်းၸႂ် ဢၼ်ပိူၼ်ႈၵႂႃႇၶႃႈတူဝ်တၢႆၸွမ်းၼၼ်ႉၶႃႈၼႃႇ။ ဢမ်ႇၼၼ်ၵေႃႈ ၵူၼ်းဢမ်ႇမီးႁႅင်းတႃႇတေပဵၼ်ၵၢၼ်ႁၢင်ႈ ပေႃးပဵၼ်ၵၢၼ်ႁၢင်ႈ ယဝ်ႉၵေႃႈ လူဝ်ႇတၢႆၽၢၵ်ႇ တၢႆၸပ်းတဵင်း ဢမ်ႇၼၼ်ၵေႃႈ လူမ်ႉတၢႆႁၢႆၵႂႃႇ ၼႃႇ။ ဢၼ်မိူၼ်ႁဝ်းသိၼ်သႄႇလႄႇၵႆႉလၢတ်ႈဝႃႈ ပေႃးႁဝ်းဢမ်ႇမီးႁႅင်း ဢမ်ႇမီးထၢတ်ႈၸႂ်ၼႆႉ ပေႃးႁဝ်းဢမ်ႇမီးထၢတ်ႈၸႂ် ဢမ်ႇမီးဝႃႇမီးႁႅင်းၼႆႉ မူတ်ႉလႅင်ၵေႃႈ ယင်းဢဝ်လူမ်ႉလႆႈၵွၼ်ႇ တူဝ်ထၢၼ်ႇၸၢင်ႉၵေႃႈၼၼ်ႉၼႃႇ။ ပေႃးၼၼ် ႁႅင်းၸႂ်ၼႆႉ သမ်ၶၼ်လိူဝ်ပိူၼ်ႈ။ ပေႃးၼၼ် ႁႅင်းတူဝ်ၼႆႉၼႃႇ ၵပ်းၵၢႆႇလူၺ်ႈထၢတ်ႈၾႆးၶႃႈၼႃႇ ၼႃႇႁႃႉ။ ႁႅင်းၸႂ် ႁႅင်းတင်းသဵင်ႈ ဢၼ်မၼ်းပဵၼ်ၽိုၼ်းပဵၼ်ၾႆးၼႆႉ ၼႃႇႁႃႉ မၼ်းယူႇတီႈၸႂ် ပိူၼ်ႈႁွင်ႉဝႃႈ ထၢတ်ႈၾႆးၶႃႈ ၼႃႇႁႃႉ။ ၼႂ်းပေႇတၢင်ႇၶႄႇၼႆႉ မၢၵ်ႇႁူဝ်ၸႂ်လႄႈ မၢၵ်ႇတႃၼႆႉ ပိူၼ်ႈႁွင်ႉထၢတ်ႈၾႆးၶႃႈ ၼႃႇႁႃႉ။ တႃႁၼ်ၵေႃႈ တိူဝ်ႉၸႂ် ၼႃႇႁႃႉ။ ၵွပ်ႈၼၼ်ၼႆႉ ႁဵတ်းသင်လႄႈ ဢၼ်ၶူးမိူင်းလီထၢမ်ၶဝ်ႈမႃးလၢတ်ႈမိူဝ်ႈၵႆႈဝႃႈ တႆႈတဵၼ်းတႆႈဢၢင်းၼႆႉ ႁဵတ်းသင်လႄႈ မၼ်းပၼ်ဢၵျူဝ်းၵူၼ်းႁဝ်းၼႃႇ မၼ်းတိူဝ်ႉတူဝ်ၵူၼ်းႁဝ်းၵမ်းလဵဝ်ၵေႃႈ မၼ်းပဵၼ်ၼိုင်ႈၼႂ်းထၢတ်ႈလေးပႃးၶွင်ၵူၼ်းႁဝ်း မၼ်းပဵၼ်သုၼ်ႇၼိုင်ႈၶွင်ၵူၼ်းႁဝ်းၼႃႇ ၾႆး ၼႃႇႁႃႉ။ မၼ်း ပေႃးၸီႉဢဝ်ၼႆႉ မၼ်းပိူင်ႈလႅင်းပၼ် ၼႂ်းပၼ်ႁႃတီႈႁဝ်းပဵၼ်ယူႇၼၼ်ႉ မၼ်းတေမိူၼ်မႃးထွင်ႇပၼ်သဵၼ်ႈတၢင်းႁဝ်းလႄႈ ႁႂ်ႈႁၼ်သဵၼ်ႈတၢင်းဢွၵ်ႇမၼ်းလႄႈ တေၵႄႈလိတ်ႈပၼ်ႁႃၼၼ်ႉလႆႈ။ ယဝ်ႉၵေႃႈ မိူၼ်မၼ်းမႃးပိူင်ႈပႅတ်ႈ မႃးပၢၵ်ႈပႅတ်ႈ ဢၼ်တီႈမိုတ်ႈလပ်းသိင်ႇယူႇၼၼ်ႉ ဢၼ်ႁႄႉၼႃႈႁႄႉတႃႁဝ်းဝႆႉၼၼ်ႉ ဢၼ်ႁႄႉၽဝၸၢတ်ႈပၢၼ်ႁဝ်းဝႆႉၼၼ်ႉ ႁႂ်ႈမၼ်းပၢၵ်ႈၵႂႃႇ ႁႂ်ႈမၼ်းပၢၵ်ႈၵႂႃႇ ႁႂ်ႈမၼ်းပူၼ်ႉပႅတ်ႈ ႁႂ်ႈမၼ်းလွတ်ႈလႆႈ ဢၼ်ႁဝ်းထူပ်းယူႇၼၼ်ႉ လွင်ႈဢၼ်ဢမ်ႇလီတင်းသဵင်ႈၼၼ်ႉ ပဵၼ်ၸိူင်ႉၼႆလႄႈ ၵွပ်ႈဝႃႈ ၾႆးၼႆႉ မၼ်းပဵၼ်ၼိုင်ႈၼႂ်းထၢတ်ႈလေးပႃးႁဝ်းလႄႈ မၼ်းတိူဝ်ႉတူဝ်ၵူၼ်းႁဝ်းလႆႈဝႆးၼႃႇ ၸိူင်ႉၼၼ်ၶႃႈဢေႃႈ ၶူးမိူင်းလီၶႃႈ။ ဢၼ်ၼႆႉ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈတႆႈတဵၼ်းတႆႈဢၢင်းၶႃႈ။ ဢေႃႈၶႃႈ ဢေႃႈၶႃႈ။ ၵမ်းၼႆႉ ယွၼ်းထၢမ်ထႅင်ႈၶေႃႈထီႉသွင်ၶႃႈ။ ပိူၼ်ႈၼိၵ်ႈၼၢမ်ႇၼိူဝ်ၼင်လိၼ်ၼႆႉ ၵွပ်ႈသင်လႄႈ လႆႈႁၼ်ဢၵျူဝ်းမၼ်းၸႃႉၶႃႈ။ ဢေႃႈ ႁဝ်းသိၼ်သႄႇၵေႃႈ ယၢမ်ႈလႄႇလၢတ်ႈဝႆႉ မိူဝ်ႈဝၼ်းၵွၼ်ႇၵွၼ်ႇၼၼ်ႉဝႃႈ ၵူၼ်းႁဝ်းၵိူတ်ႇၼိူဝ်ၼႃႈၼင်လိၼ် ယဝ်ႉၵေႃႈ ၸူမ်ႁၢႆတၢႆၵႂႃႇၼိူဝ်ၼႃႈၼင်လိၼ် ၼႃႇႁႃႉ။ ဢမ်ႇၸႂ်ႈဝႃႈ ၵိူတ်ႇၽုတ်းတီႈလိၼ်မႃး ဢမ်ႇၸႂ်ႈၶႃႈ။ ၵေႃႈႁဝ်းယူႇၼိူဝ်လိၼ်ၼႆႉၵိူတ်ႇၶႃႈလူး ၼႃႇႁႃႉ။ ယဝ်ႉၵေႃႈ ဢမ်ႇၸႂ်ႈၵႂႃႇယူႇၼိူဝ်လိၼ်တႄႉ ဢမ်ႇၸႂ်ႈၼႃႇ၊ ႁဝ်းယူႇၼိူဝ်ၼႃႈၽႅၼ်ႇၼင်လိၼ်ၶႃႈၵႃႈ။ ယဝ်ႉၵေႃႈၵိူတ်ႇ ဢၢတ်ႇတေယူႇၼိူဝ်ႁေႃၼိူဝ်ႁိူၼ်းၵေႃႈ ႁိူၼ်းၵေႃႈယူႇၼိူဝ်ၼႃႈၽႅၼ်ႇၼင်လိၼ်ၶႃႈလူး။ ပေႃးၼၼ် ယူႇၼိူဝ်ၼႃႈၼင်လိၼ်ၼႆႉ ၵိူတ်ႇၶိုၼ်ႈမႃး။ ယဝ်ႉၵေႃႈ ပေႃးမိူဝ်ႈတၢႆၵေႃႈ ပိူၼ်ႈၵႂႃႇၽဝ်ပႅတ်ႈၵေႃႈ ပဵၼ်ၶီႈတဝ်ႈယူႇၵွင်ၼိူဝ်ၼႃႈၼင်လိၼ်ၶႃႈလူး။ ၵွပ်ႈၼၼ်ၼႆႉ ၵိူတ်ႇၵေႃႈၵိူတ်ႇၼိူဝ်လိၼ် တၢႆၵေႃႈတၢႆလူင်းၼိူဝ်လိၼ်။ ယဝ်ႉၵေႃႈ တေၽုၵ်ႇသွမ်ႈႁၢင်ႈၵိၼ်ၵေႃႈ ၽုၵ်ႇသွမ်ႈၼိူဝ်ၼႃႈၼင်လိၼ်ၼႃႇႁႃႉ။ ၵူၼ်းႁဝ်းၵူႈၵေႃႉ ယူႇၼိူဝ်ၼင်ၼႃႈလိၼ်မိူင်းၼႃႇႁႃႉ။ ပေႃးဝႃႈမီးၵၢၼ်ၼိၵ်ႈၼၢမ်ႇၵၼ်ၼႆတႄႉ ပိူၼ်ႈ ၼႂ်းပိုၼ်းၵဝ်ႇဝႃႈတႄႉ ပေႃးငဝ်းႁူၺ်ႈငဝ်းလွႆ ငဝ်းတူၼ်ႈမႆႉလႂ် ငဝ်းဢၼ်ၼိၵ်ႈၼၢမ်ႇလႂ် ႁူမ်ႇၵႂႃႇၽႅဝ် ပေႃးဝႃႈဢဝ်ၾႆးသွင်ႇလႄႈ ငဝ်းမၼ်းၼၼ်ႉ ႁူမ်ႇၵႂႃႇၽႅဝ်တၢင်းလႂ်ၼႆၼႆႉ ၾႆးဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ ၾႆးသႅင်လႅတ်ႇတႄႉ ဢမ်ႇၸႂ်ႈၶႃႈၼႃႇ။ ႁႂ်ႈဢဝ်ၾႆးၼႆႉၼႃႇ သွင်ႇၵႂႃႇ 360 ဢူင်းသႃၼႆၶႃႈဝႃႈ။ ပေႃးသွင်ႇလႆႈ ငဝ်းၼႆႉ ၵႂႃႇၽႅဝ်သုတ်းသဵင်ႈသၢႆသႅင်လႄႈၵေႃႈ မၼ်းတေၼိၵ်ႈၵႂႃႇၽႅဝ်ၵၼ်ၼၼ်ႉၼႃႇ။ ဢၼ်ၼႆႉၼႆႉ ၼႂ်းပိုၼ်းၵျၢမ်းပၢၼ်မွၼ်ႇၶဵၼ်ဝႆႉ။ ၵွပ်ႈၼၼ်ၼႆႉ ပေႃးၼိၵ်ႈၼၢမ်ႇၼိူဝ်ၼႃႈၼင်လိၼ်ၼႆႉ မိူၼ်ဢၼ်ပိူၼ်ႈႁဵတ်းသႂ်ႇႁဝ်း ၵူႈဝၼ်းဝၼ်းၼႆႉၶႃႈၼႃႇ။ ၽႂ်ႁဵတ်းသႂ်ႇႁဝ်းၵေႃႈ ဢမ်ႇၸႂ်ႈႁဵတ်းသႂ်ႇတူဝ်သိၼ်သႄႇ ဢမ်ႇၸႂ်ႈႁဵတ်းသႂ်ႇ ၵူၼ်းႁဝ်းတင်းမိူင်းၶႃႈၵႃႈ ပိူၼ်ႈႁဵတ်းသႂ်ႇၼၼ်ႉ ဢၼ်ပဵၼ်ၸိူင်ႉၼႆဝႆႉၵေႃႈလီၼေႃႈ ဢၼ်ပဵၼ်ၸိူင်ႉၼႆဝႆႉၵေႃႈလီ ၸိူဝ်းၵေႃႈလီၼေႃႈ ဢၼ်ပိူၼ်ႈႁဵတ်းသႂ်ႇၸွမ်းၼၼ်ႉၼၼ်ႉ ၵေႃႈႁဵတ်းႁႂ်ႈႁဝ်း တေႁူႉၽႂ်ႁူႉမၼ်းၶႃႈၵႃႈ ပေႃးလၢတ်ႈၼမ်ၵေႃႈ တေၶမ်ၸႂ်လွင်ႈၼႆႉတႄႉ ၵူၺ်းၵႃႈ ၵွပ်ႈပိူဝ်ႈမၼ်းပဵၼ်ၼိုင်ႈၼႂ်းထၢတ်ႈလိၼ်ၶႃႈၼႃႇ။ ထၢတ်ႈလိၼ်ၵေႃႈပဵၼ်ၼိုင်ႈၼႂ်းလေးပႃးၶႃႈၼႃႇ။ လေးပႃးမီးသင် မီးလိၼ် မီးၼမ်ႉ မီးၾႆး မီးလူမ်း။ ၵွပ်ႈၼၼ် ၼႆႉၵေႃႈပဵၼ်ဢၼ်ၼိၵ်ႈၼၢမ်ႇၼႆႉ ၶဝ်ႁဵတ်းၼိူဝ်ၼႃႈၼင်လိၼ်။ ၵွပ်ႈၼၼ် မၼ်းပဵၼ်ထၢတ်ႈလိၼ်ၶႃႈၼႃႇ။ ထၢတ်ႈလိၼ်ၵေႃႈ ထိုင်တိူဝ်ႉတူဝ်ၵူၼ်းႁဝ်းလႆႈ ဝႆးၼႅၼ်ႈလိူဝ်ၵၢၼ်ႉၾႆးၶွင်ၶဝ်ၼႃႇ။ ပဵၼ်ၸိူင်ႉၼႆၶႃႈ။ ၵွပ်ႈၼၼ် မၼ်းတိူဝ်ႉၵူၼ်းႁဝ်း ပဵၼ်ၼိုင်ႈၼႂ်းလေးပႃးၶႃႈ ၼႂ်းထၢတ်ႈလိၼ်ၶႃႈ ၼႃႇႁႃႉ။ ဢေႃႈၶႃႈ ဢေႃႈၶႃႈ။ ဢၼ်ၼႆႉ ၶေႃႈထီႉသၢမ်ၶႃႈ။ ၵႃႇထႃႇၼႆႉ ၵွပ်ႈသင်လႄႈ မၼ်းၵတ်းယမ်ၵျႃႉၶႃႈ။ ဢေႃႈ ပဵၼ်ၵႂၢမ်းထၢမ်တီႈလီၶႃႈ။ ၵူၼ်းၵူႈပွၵ်ႈၼႆႉ ပၢၼ်မွၼ်ႇႁဝ်းၼႆႉၼႃႇ ပၢၼ်ပေႃႈထဝ်ႈႁဝ်းၼႆႉ ပၢၼ်ပေႃႈထဝ်ႈပေႃႈမွၼ်ႇႁဝ်းၼႆႉ ပေႃးလိူတ်ႈၶူႈၼင်တူၵ်းဝၢၼ်ႈ ၼႆႉ လိူတ်ႈၶူႈၼင်ပေႃးႁိူတ်ႇလူင်းၵႂႃႇၶႃႈ။ ဢမ်ႇၼၼ်ၵေႃႈ ၶႅၼ်ႁၵ်းၶႃႁွႆႈၸွမ်းၼႆၶႃႈ ၵပ်းလုပ်ႇၵပ်းႁၢင်ႈ ၽူၼ်ႉၼမ်ႉမၼ်းလုပ်ႈ ၽူၼ်ႉၼမ်ႉမၼ်းလုပ်ႈ ၽူၼ်ႉၼမ်ႉမၼ်းလုပ်ႈၼႆၼႆႉ ၶႅင်ႈၶႃဢၼ်ႁၵ်းၼႆႉၵေႃႈ ပေႃးၸပ်းၵၼ်မႃးတင်းသဵင်ႈဢႃႈ ၼႃႇႁႃႉ။ ပိူၼ်ႈၸၢမ်းတီႈၵႆႇဢႃႈ ႁၵ်းၶႃၵႆႇဢႃႈ ပဝ်ႇၸၼ်ၼႆႉၼႃႇ ႁဝ်းသဵင်ႈၸႂ်တႄႉ မေႃႁဵတ်းၵဝ်ၶႃႈ။ ၵူၺ်းၵႃႈ ဢၼ်ၼႆႉ လၢတ်ႈထိုင်ဝႃႈ တၢင်းၵတ်းယမ် ဢၼ်တီႈၵႃႇထႃႇၵူၼ်းၼႆႉ ၵွပ်ႈသင်လႄႈ မၼ်းၵတ်းယမ် ၵတ်းယမ်ၼႆၼႆႉ မၼ်းပဵၼ်ၼိုင်ႈၼႂ်းထၢတ်ႈလေးပႃးႁဝ်းမိူၼ်ၵၼ်ၶႃႈ။ ထၢတ်ႈလေးပႃး မီးလိၼ် ၼမ်ႉ ၾႆး လူမ်း မိူဝ်ႈၵႆႈဢၼ်လၢတ်ႈၵႂႃႇၼႆႉ ပဵၼ်ၾႆး ယဝ်ႉၵေႃႈ မႃးပဵၼ် ဢၢႆႈၾႆးၼႆႉ ၸီႇတဵၼ်ႇၸီႇဢၢင်းၶႃႈၼေႃႈ။ လိၼ်ၼႆႉ ပဵၼ်ၼိၵ်ႈၼၢမ်ႇ ႁဵတ်းၼိူဝ်ၼႃႈၼင်လိၼ်ၼႆႉၶႃႈၼေႃႈ။ ၼႂ်းၵျၢမ်းပၢၼ်မွၼ်ႇ ဢၼ်ႁဝ်းဢၢၼ်ႇၺႃးၼႆႉ ပေႃးၶိင်ႇၽူၼ်ၶိင်ႇႁၢင်ၵေႃႈလီၼေႃႈ ပိူၼ်ႈၵေႃႈ ပေႃးႁွႆးတိၼ်ယဵပ်ႇၵႂႃႇ ပိူၼ်ႈၵေႃႈၶူတ်ႉဢဝ်ႁွႆးတိၼ်မႃးပၼ်ႈပဵၼ်ႁုၼ်ႇၵူၼ်းၼႆႉ ၵႂႃႇၽင်တၢင်းယႅၵ်ႈတၢင်းၽႄၼႆၼႆႉ ပဵၼ်ယွင်ႇပဵၼ်ဝႃႈၵႂႃႇ လဵဝ်ဝႃႈၼႃႇ။ ဢၼ်ၼႆႉၼႆႉ မၼ်းတိူဝ်ႉၵူၼ်းဝႆးၼႃႇႁႃႉ။ ၵမ်းၼႆႉ ထၢတ်ႈလိၼ်လၢတ်ႈၵႂႃႇ ပဵၼ်ၼိၵ်ႈၼၢမ်ႇၼႆႉ ၵမ်းၼႆႉမႃးထၢတ်ႈလူမ်းၶႃႈ။ ဢၼ်ဝႃႈၶူးမိူင်းလီထၢမ်ၼႆႉဝႃႈ ၽွၼ်ႉၸမ်ၼႆႉၼႆႉ ပဵၼ်ၵႃႇထႃႇတွၵ်ႉၶႂႃႉ တွၵ်ႉၶႂႃႉၼႆႉၼႆႉ ပိူၼ်ႈႁွင်ႉဝႃႈ ထၢတ်ႈလူမ်းၶႃႈၼႃႇ။ ၵေႃႈၼၼ်ႉၼႆႉ ပဵၼ်ၼိုင်ႈၼႂ်းလေးပႃးၶႃႈ လိၼ် ၼမ်ႉ ၾႆး လူမ်း။ ဢၼ်ၼႆႉလၢတ်ႈမႃး ႁႂ်ႈႁူႉဝႆႉဝႃႈ ၵွပ်ႈပိူဝ်ႈမၼ်းယူႇၼႂ်းထၢတ်ႈလေးပႃးတူဝ်ၵူၼ်းႁဝ်းၼႆႉ မၼ်းလႄႇၵႂႃႇလႄႇမႃးၼႆႉ မၼ်းတိူဝ်ႉၼႂ်းထၢတ်ႈလေးပႃးၼႆႉ တိူဝ်ႉပႃးလႂ်ပႃးၼိုင်ႈၵေႃႈ တိူဝ်ႉတူဝ်ၵူၼ်းႁဝ်းလႆႈမိူၼ်ၵၼ်ၶႃႈ။ ၵွပ်ႈၼၼ်ၼႆႉ မၼ်းၵတ်းယမ်ၶႃႈ ပဵၼ်ထၢတ်ႈလူမ်းၶႃႈ ၼိုင်ႈၼႂ်းထၢတ်ႈလေးပႃးၶႃႈ။ ဢေႃႈၶႃႈ ၵမ်းၼႆႉ ၶေႃႈထီႉသီႇၶႃႈ။ ၵႃႈပၢၼ်ၵူႈပွၵ်ႈ မိူဝ်ႈၵွၼ်ႇၼၼ်ႉ ပိူၼ်ႈၵိၼ်ဢၢင်း ၵွပ်ႈသင်လႄႈ မၼ်းၵတ်းယမ်ၵျႃႉၶႃႈ။ ၼႆႉၵေႃႈ ပဵၼ်ၵႂၢမ်းထၢမ်တီႈလီၶႃႈ၊ ပဵၼ်ၶေႃႈထူၼ်ႈသီႇၶႃႈ။ မိူဝ်ႈၵႆႈပဵၼ်ထၢတ်ႈၾႆး ၸႂ်ႉၸီႇတဵၼ်ႇၸီႇဢၢင်းၼၼ်ႉ ႁႅင်းတိူဝ်ႉတူဝ်ၵူၼ်းၵေႃႈ ၼိုင်ႈၼႂ်းထၢတ်ႈလေးပႃးၶႃႈ၊ ပဵၼ်ထၢတ်ႈၾႆးၶႃႈ။ ဢၼ်ၼိၵ်ႈၼၢမ်ႇၵူၼ်းၼၼ်ႉၵေႃႈ ပဵၼ်ထၢတ်ႈလိၼ်ၶႃႈ၊ ၼိုင်ႈၼႂ်းထၢတ်ႈလေးပႃးၶႃႈ။ ယဝ်ႉၵေႃႈ ဢၼ်မႃးမိူဝ်ႈၵႆႈ ပဵၼ်ထၢတ်ႈလူမ်းၶႃႈ၊ ပဝ်ႇၵႃႇထႃႇၼၼ်ႉၵေႃႈ ၼိုင်ႈၼႂ်းထၢတ်ႈလေးပႃးၶႃႈ။ ထၢတ်ႈထီႉသီႇၶႃႈ ထၢတ်ႈၼမ်ႉၶႃႈ။ ၵွပ်ႈပိူဝ်ႈၵိၼ်ယၢၼ်း ၵိၼ်တဵၼ်း ၵိၼ်ဢၢင်း ၵူၼ်းၵႃႈပၢၼ်ၵဝ်ႇ ပေႃးၵူၼ်းတွင်းၸၢတ်ႈ တွင်းၸၢတ်ႈဝႃႈ ၸၢတ်ႈၵွၼ်ႇႁဝ်းလႆႈပဵၼ်ၸိူင်ႉၼၼ်ၸိူင်ႉၼႆ ပဵၼ်ပေႃႈမႂ်း ပဵၼ်မႄႈမႂ်း ပဵၼ်ပီႈမႂ်း ပဵၼ်ၼွင်ႉမႂ်းၼႆ ပေႃးၶိုၼ်းတွင်းၸၢတ်ႈၸိူင်ႉၼၼ် ပိူၼ်ႈၵူဝ်ပႅတ်ႈဢႃႈ ပိူၼ်ႈၵူဝ်ပႅတ်ႈလႄႈ ပိူၼ်ႈဢဝ်ၼမ်ႉမွၵ်ႇၼႆႉပိၼ်ႈ ဢမ်ႇၼၼ်ၵေႃႈ ပိူၼ်ႈၼမ်ႉပိၼ်ႈၽူၼ် ဢဝ်ၼမ်ႉ ၵႂႃႇယူႇၸၢႆးၶၢႆႉၵေႃႈ ႁူတ်းၶိုၼ်ႈတၢင်းလင်ႁေ တုင်းႁပ်ႉဢဝ်တၢင်းလင်ႁေၼႆႉ ဢဝ်ၼမ်ႉမၼ်းၼၼ်ႉပၼ်ၵိၼ်ၵေႃႈ ၸၢင်ႈလိုမ်းၸၢတ်ႈၶႃႈဝႃႈၼႃႇ။ ဢၼ်ၼႆႉၼႆႉ ပိူၼ်ႈႁွင်ႉဝႃႈ ၼမ်ႉၼႆႉ မၼ်းပဵၼ်ၼိုင်ႈၼႂ်းထၢတ်ႈလေးပႃးၶႃႈၼႃႇ ပဵၼ်ထၢတ်ႈၼမ်ႉၶႃႈၼႃႇ။ ပေႃးၼၼ်ၼႆ လိၼ် ၼမ်ႉ ၾႆး လူမ်းၼႆႉ မၼ်းယူႇၼႂ်းထၢတ်ႈလေးပႃးၵူၼ်းႁဝ်း။ ၵွပ်ႈၼၼ် ဢၼ်မိူဝ်ႈၵႆႈဝႃႈၵိၼ်ဢၢင်းဢၼ်ၼၼ်ႉၵေႃႈ ပဵၼ်ထၢတ်ႈၼမ်ႉၵေႃႈၶႃႈ။ ၵွပ်ႈၼၼ်ၼႆ ၸုမ်ႇထူၼ်ႈဢဝ်ၶႃႈၼႃႇ ထၢတ်ႈလေးပႃးၼႃႇ။ ၸီႇတဵၼ်ႇၸီႇဢၢင်း ပဵၼ်ထၢတ်ႈၾႆးၶႃႈ ၼိုင်ႈၼႂ်းထၢတ်ႈလေးပႃးၶႃႈ။ ၼိၵ်ႈၼၢမ်ႇ ပဵၼ်ထၢတ်ႈလိၼ်ၶႃႈ ၼိုင်ႈၼႂ်းထၢတ်ႈလေးပႃးၶႃႈ။ ပဝ်ႇၵႃႇထႃႇၵေႃႈ ပဵၼ်ထၢတ်ႈလူမ်းၶႃႈ ၼိုင်ႈၼႂ်းထၢတ်ႈလေးပႃးၶႃႈ။ ၵိၼ်ဢၢင်းၵေႃႈ ပဵၼ်ထၢတ်ႈၼမ်ႉၶႃႈ ၼိုင်ႈၼႂ်းထၢတ်ႈလေးပႃးၶႃႈ။ လိၼ် ၼမ်ႉ ၾႆး လူမ်းၼႆႉ ၸုမ်ႇထူၼ်ႈဢဝ်ၶႃႈၼႃႇ ထၢတ်ႈလေးပႃး။ ပေႃးၵူၼ်းႁဝ်းၵေႃႈ မိူၼ်ႁဝ်းဝႃႈ ထၢတ်ႈလိၼ်ၵေႃႈ ပဵၼ်ၼိူဝ်ႉၼင်ႁဝ်းၼႆႉ၊ ထၢတ်ႈၼမ်ႉၵေႃႈ ၼမ်ႉၼႂ်းတူဝ် ႁူဝ်ၽႅဝ်တိၼ်တင်းသဵင်ႈ၊ ထၢတ်ႈလူမ်းၵေႃႈ လူမ်းႁၢႆၸႂ်ႁဝ်းၼႆႉ၊ ထၢတ်ႈၾႆးၵေႃႈ ထၢတ်ႈႁႅင်းၸႂ်ႁဝ်းၼႆႉ ဢၼ်ႁဵတ်းႁႂ်ႈႁဝ်းမီး ထၢတ်ႈၸႂ် တႃႇတေႁဵတ်းၵေႃႇသၢင်ႈ ၽဝၸၢတ်ႈပၢၼ် ၵႂႃႇၸွမ်းယိူင်းမၢႆ ဢၼ်ႁဝ်းႁဵၼ်းဢၢၼ်းၼၼ်ႉ။ ၵွပ်ႈၼၼ် ထၢတ်ႈလေးပႃး ၸုမ်ႇထူၼ်ႈဢဝ်ၶႃႈၼေႃႈ။ ဢၼ်ၼႆႉ ဢမ်ႇမီးၽႂ်ၶမ်ၸႂ်ဢဝ်ၶႃႈၼေႃႈ။ လွင်ႈလိၼ် ၼမ်ႉ ၾႆး လူမ်း ထၢတ်ႈလေးပႃး ၸီႇတဵၼ်ႇၸီႇဢၢင်း ၵိၼ်ဢၢင်း ၼိၵ်ႈၼၢမ်ႇ တင်းပဝ်ႇၵႃႇထႃႇ ဢမ်ႇမီးၽႂ်ၶမ်ၸႂ်ၶႃႈၼေႃႈ။ ၵွပ်ႈပိူဝ်ႈမၼ်းပဵၼ်ၼိုင်ႈၼႂ်းထၢတ်ႈလေးပႃးလႄႈ မၼ်းတိူဝ်ႉတူဝ်ၵူၼ်းႁဝ်းလႆႈငၢႆႈ တိူဝ်ႉတူဝ်ၵူၼ်းႁဝ်းလႆႈဝႆးၶႃႈ။ မီးၸိူင်ႉၼၼ်ၼႆၶႃႈ ၶူးမိူင်းလီၶႃႈ။ ဢေႃႈၶႃႈ ယိၼ်းၸူမ်းတႄႉတႄႉၶႃႈ လၢတ်ႈၼႄလွင်ႈထၢတ်ႈလေးပႃး ထၢတ်ႈသီႇပႃးၶႃႈၼႃႇ။ ၵမ်းၼႆႉ ယင်းထၢမ်ထႅင်ႈဝႃႈ ၵွပ်ႈသင်လႄႈ မၢႆၽူင်း ၼမ်ႇပၢတ်ႈၽူင်းၼႆႉ ပေႃးလီၵေႃႈ လႆႈႁၼ်ၽွၼ်းလီ၊ ပေႃးဢမ်ႇလီၵေႃႈ ႁၼ်ၽွၼ်းၸႃႉမၼ်း တေႃႇတူဝ်ၵူၼ်းႁဝ်းၼႆႉ ၵွပ်ႈသင်ၶႃႈ။ ပဵၼ် မၢႆၽူင်း ၽွၼ်းလီလႄႈ ၽွၼ်းႁၢႆႉၶႃႈ။ ဢေႃႈ ဢူဝ်ႇၶေႇ ပေႃးၼၼ် ႁဝ်းတေထၢမ်ၶူးမိူင်းလီဝႃႈ ဢၼ်ၸမ်ၸႂ်လိူဝ်သေတႆးၵေႃႉၼႆႉ ပဵၼ်ၽူဝ်မေး ပဵၼ်ၵေႃႉႁၵ်ႉၶဝ် ဢမ်ႇၸႂ်ႈၶႃႈႁိုဝ်။ ဢေႃႈၶႃႈ။ ဢူဝ်ႇၶေႇ ၵွပ်ႈပိူဝ်ႈႁဵတ်းသင်လႄႈ ၸမ်ၸႂ်လိူဝ်သေတႆးၵေႃႉၼႆၼႆႉ ပေႃးၼွၼ်းၵိုၵ်းပိုၼ်း လပ်းမိုၼ်း လပ်းမိုၼ်း မီးၶဝ်ၶၢင်ႈၶၢင်ႈႁိုဝ်။ ဢေႃႈၶႃႈ။ ၼႃႇႁႃႉ ၵမ်းၼႆႉ ဢၼ်ၸမ်ၸႂ်လိူဝ်သေ ၽူဝ် လိူဝ်သေမေး လိူဝ်သေၸူႉ ၵေႃႉႁၵ်ႉႁဝ်းၼႆႉ ၵၢပ်ႈပၢၼ်တႃႇလဵဝ်ၼႆႉ ပဵၼ် ၽူင်းၶႃႈ။ ၽူင်းၶႃႈၼေႃႈ။ ပဵၼ်ၽူင်း။ ၵွပ်ႈသင်ၶႃႈ ၶဝ်ႈၵႂႃႇၼႂ်းႁွင်ႈၼမ်ႉ ၵၼ်ႇတေႃးၶႃႈ ပၢၵ်ႇၵၼ်ႇတေႃး ႁဵင်ၵၼ်ႇတေႃး ပေႃးၵႂႃႇၶီႈၵႂႃႇယဵဝ်ႈ ၸွင်ႇႁဝ်းဢဝ်ၵေႃႉႁၵ်ႉႁဝ်းၼၼ်ႉ ၵႂႃႇၼင်ႈၸွမ်းႁဝ်းၶႃႈ။ ဢဝ်ၵႂႃႇၸွမ်းၶႃႈ။ ဢဝ်ၵႂႃႇၸွမ်း ၸွင်ႇၶဝ်တေၵႂႃႇၶႃႈ။ ပဵၼ်ၼၼ်ၶႃႈ။ ၵမ်းၼႆႉ ၽူင်းၼႆႉ ဢဝ်ၵႂႃႇၸွမ်းၵူႈတီႈၶႃႈ။ ၵႂႃႇၸွမ်းၵူႈတီႈၶႃႈ။ ၼင်ႈၶီႈယူႇၵေႃႈ တူၺ်းၶႃႈၼႃႇ။ ၵွပ်ႈၼၼ်ၶႃႈ။ ဝႃႈၼၼ်ၼႆႉ မၼ်းၸမ်ႁဝ်းထၢၼ်ႇၼၼ်ႉႁေ ၶႃႈ။ ၵမ်းၼႆႉ မၼ်းလီၵူဝ်လိူဝ်ၽီၵႂႃႇၼေႃႈၶႃႈ။ ပေႃးၽီလွၵ်ႇၼႆႉ ႁဝ်းယင်းဝႃႈမၼ်းလွၵ်ႇသေႇသေႇ ၼႃႇ မၼ်းလွၵ်ႇႁႂ်ႈမၼ်းႁၢႆၵႂႃႇႁေ ၵူၺ်းၵႃႈ ပေႃးၽူင်းၼႆႉ ပိူၼ်ႈ ၽီၼႆႉလွၵ်ႇပဵၼ်ၶၢဝ်း ၵူၺ်းၽူင်းၼႆႉ ပေႃးပိူၼ်ႈသႅတ်ႉမႃးၶိင်ႇလႂ်ၵေႃႈ မၼ်းသဵင်လင်ၶိုၼ်ႈ မၼ်းႁိူဝ်ႈၶိုၼ်ႈ ပေႃးမၼ်းထူဝ်းမႃးၵေႃႈ မၼ်းသဵင်မေႃးၵမ်းလဵဝ်။ ၶႃႈ။ ပေႃးမၼ်းထူဝ်းမႃး 24 ၸူဝ်ႈမူင်းၵေႃႈ သဵင်မေႃး 24 ၸူဝ်ႈမူင်းဢႃႈ။ ဢမ်ႇလီဢၢမ်းၵႃႈႁိုဝ် တူဝ်ဢမ်ႇႁၼ်ၵႃႈယိၼ်းသဵင်။ ၶႃႈ။ ဢၼ်ၼႆႉၵွပ်ႈၼၼ်ၼႆႉ လိူဝ်ၽီၶႃႈ။ ယဝ်ႉၵေႃႈ ဢၼ်ၸမ်ယၢင်ႇလႄႈ မၼ်းမီးၽွၼ်းၸႃႉၽွၼ်းလီ တႃႇတူဝ်ႁဝ်းၼၼ်ႉၼႆႉ ၵွပ်ႈၽူင်းၼႆႉ မၼ်းၼမ်လိူဝ်သေဢူၺ်းၵေႃႉ ၼႃႇ။ ၶႃႈ။ မၼ်းၼမ်လိူဝ်သေၽူဝ်မေး ၵွပ်ႈပိူဝ်ႈႁဝ်းၼင်ႈၶီႈ ႁဝ်းၵေႃႈႁၼ်ၸွတ်ႇႁၼ်ၸေးၶႃႈၼႃႇ။ ၵွပ်ႈပိူဝ်ႈဢဝ်ၽူင်းၼႆႉ ၸမ်တူဝ်ႁဝ်း ၵွပ်ႈၼၼ် ၽူင်းၼႆႉ ယူႇၸွမ်းႁဝ်းတလွတ်ႇဝေးလႃး။ မဵဝ်းသင်ၵေႃႈယဝ်ႉ ပေႃးယူႇၸမ်တူဝ်ႁဝ်းၼႆႉ မၼ်းတိုၼ်းပၼ်ၽွၼ်းလီၽွၼ်းၸႃႉတေႃႇတူဝ်ႁဝ်း ၼင်ႇၼၼ်ၶႃႈ။ ၶႃႈ။ မိူၼ်ၶီႇလူတ်ႉၶီႇၵႃး ပေႃးၶပ်းလီၵေႃႈလီ ပေႃးၶပ်းၸႃႉၵေႃႈ လႆႈၸၢင်ႈတၢင်းၸႃႉႁိုဝ်။ ၶႃႈ။ ဢမ်ႇၼၼ်ၵေႃႈ ပေႃးဢဝ်ၽူဝ်လႆႈၽူဝ်လီမေးလီၵေႃႈ ပဵၼ်တၢင်းလီႁိုဝ်။ ၶႃႈ။ ပေႃးဢဝ်ၽူဝ်ဢမ်ႇလီမေးဢမ်ႇလီၵေႃႈ ပဵၼ်တၢင်းၶီႁိုဝ်။ ၶႃႈ။ ပေႃးမီးလုၵ်ႈ ထွမ်ႇဝႃႈငၢႆႈထွမ်ႇၵႂၢမ်းၵေႃႈ ပဵၼ်ၽွၼ်းလီႁိုဝ်။ ၶႃႈ။ ပေႃးမီးလုၵ်ႈဝႃႈယၢပ်ႇလိူဝ်ၵႂၢမ်းၵေႃႈ ႁဝ်းၵေႃႈပဵၼ်တၢင်းၶီႁိုဝ်။ ၶႃႈ။ ပေႃးၼၼ်ၼႆ မဵဝ်းသင်ၵေႃႈယဝ်ႉ ဢၼ်ႁဝ်းသိၼ်ႇသေၶႃႈလႃႈ တႄႉ ပေႃးၸမ်တူဝ်ၸမ်ၶိင်းႁဝ်းၼႆ ဢမ်ႇဝႃႈမၢႆၽူင်းၵူၺ်း ၵူႈမဵဝ်းမဵဝ်းယဝ်ႉ မၼ်းမီးၽွၼ်းလီၽွၼ်းၸႃႉၼၼ်ႉ မၼ်းတိုၼ်းတိူဝ်ႉတူဝ်ႁဝ်းလႆႈၵမ်းလဵဝ်ၶႃႈ။ ပဵၼ်ၸိူင်ႉၼၼ်ႁိုဝ် ၶူးမိူင်းလီ ၸွင်ႇဝူၼ်ႉၸွမ်းတူၺ်း ၸွင်ႇတၼ်းၶႃႈ။ ပဵၼ်ၸိူင်ႉၼၼ်ၶႃႈ။ ဢၼ်ၼႆႉ မၢႆၽူင်းၼႆႉ မၼ်းယူႇၸမ်ႁဝ်းလိူဝ်ပိူၼ်ႈ။ ပေႃးႁဝ်းဢမ်ႇသႂ်ႇဢၼ်တီႈမၢႆၽူင်း ႁဝ်းဢမ်ႇႁပ်ႉဢဝ်သၼ်ယၢၼ်း ၸိူင်ႉၼႆၼႆႉ ၸွင်ႇႁဝ်းတေႁၼ်ႁၢင်ႈၶိူဝ်းလႃႇ။ ၶႃႈ။ ဢမ်ႇႁၼ်လႆႈ။ ၵွပ်ႈၼၼ်ၼႆႉ မၢႆၽူင်းၼႆႉ ၶွင်လႆႈဝႃႈ မီးၽွၼ်းၸႃႉၽွၼ်းလီ ၽွၼ်းၶီၵေႃႈတေလႆႈၶၢမ်ႇ ၽွၼ်းၸႃႉၽွၼ်းၶီတေလႆႈၶၢမ်ႇ ၽွၼ်းလီၵေႃႈတိုၼ်းတေလႆႈႁပ်ႉ။ ၵွပ်ႈၼၼ်ၼႆႉ ပေႃးမၢႆၽူင်းလီၵေႃႈ တေလႆႈႁၼ်ၽွၼ်းလီမၼ်း၊ ပေႃးမၢႆၽူင်းၸႃႉ တေလႆႈႁၼ်ၽွၼ်းၸႃႉမၼ်း။ မၼ်းပဵၼ်ၸိူင်ႉၼႆၶႃႈၼႆလႄႈ မၼ်းႁၼ်ၽွၼ်းလီႁၼ်ၽွၼ်းၸႃႉ ၵွပ်ႈမၢႆၽူင်းၼႆႉ မၢႆၽူင်းၼႆႉ မၼ်းႁၼ်ၽွၼ်းလီၽွၼ်းၸႃႉ တေႃႇၵူၼ်းႁဝ်းၸိူင်ႉၼႆၶႃႈ။ ၵွပ်ႈပိူဝ်ႈမၼ်းယူႇၸမ်တူဝ်ႁဝ်း ၼမ်လိူဝ်သေပိူၼ်ႈ။ ၶႃႈ။ ႁဝ်းယူႇၸမ်မၼ်းၼမ်လိူဝ်သေပိူၼ်ႈ။ သင်ႁဝ်းယူႇၸမ်မၼ်း ဢမ်ႇၸႂ်ႉမၼ်းၼႆတႄႉ မီးၽွၼ်းၸႃႉ မီးၽွၼ်းလီႁင်ၶႃႈ။ ၶႃႈ။ မၼ်းပဵၼ်ၸိူင်ႉၼႆၶႃႈ ပွင်ႇၸႂ်ၶႃႈၼေႃႈ။ ပွင်ႇၸႂ်။ ဢေႃႈၶႃႈ ဢေႃႈ ၶေႃႈထတ်းၶႃႈ။ မၼ်းပွင်ႇဝႃႈ ပေႃးမၢႆၽူင်းလီၵေႃႈ တေလႆႈႁပ်ႉၽွၼ်းလီၼႃႇ။ ၸိူင်ႉၼၼ်ၶႃႈ။ ပေႃးမၢႆၽူင်းဢမ်ႇလီၼႆၵေႃႈ တေပဵၼ်ၽွၼ်းႁၢႆႉၶႃႈၼေႃႈ။ တေပဵၼ်ၼၼ်ၶႃႈ။ ဢေႃႈၶႃႈ။ ၵမ်းၼႆႉ ၶေႃႈထီႉႁူၵ်း မၢႆၽူင်းၼႆႉ ဢၼ်ႁဵတ်းႁႂ်ႈပၢႆးမၢၵ်ႈမီးၵူၼ်းႁဝ်းၶိုၼ်ႈယႂ်ႇ မၢၵ်ႈမီးၼၼ်ႉ မီးတူဝ်သင်လၢႆလၢႆၶႃႈ။ မၢႆၽူင်းႁႂ်ႈပေႃးၸွႆႈႁႂ်ႈၵူၼ်းႁဝ်းပၢႆးမၢၵ်ႈမီးလီၶိုၼ်ႈမႃး ၼမ်တႄႉတႄႉၼႃႇ။ ပၢႆးမၢၵ်ႈမီးလီၶိုၼ်ႈမႃး ဢၼ်ဝႃႈၼႆႉ ဢၼ်ၶူးမိူင်းလီႁဝ်းၶႂ်ႈလၢတ်ႈတႄႉ မၢႆပွင်ႇဝႃႈ ႁဵတ်းႁႂ်ႈငိုၼ်းၶမ်းမၼ်းၼမ်ၶိုၼ်ႈမႃးၼႆၶႃႈၵႃႈ။ ဢေႃႈၶႃႈ။ ဢူဝ်ႇၶေႇ ၵၢၼ်တီႈတေႁဵတ်းႁႂ်ႈငိုၼ်းၶမ်းၼမ်ၶိုၼ်ႈမႃးၼႆႉ ဢၼ် ၼမ်ႇပၢတ်ႈၼိုင်ႈ မၼ်းလူဝ်ႇၵဵပ်းလႆႈၵွၼ်ႇၶႃႈ။ ဢေႃႈၶႃႈ။ ဢူဝ်ႇၶေႇ မိူၼ်ၼမ်ႉၼႆႉ ပေႃးၶႂ်ႈႁႂ်ႈမၢၵ်ႈၶိုၼ်ႈမႃးၼႆႉ ပေႃးႁဝ်း မိူၼ်ဝႃႈ ထၢင်ၼိုင်ႈထၢင်ၼႆႉ ပေႃးၵူၼ်ႈမၼ်းႁူဝ်မၼ်းၸိုမ်းၼႆႉ ၼမ်ႉသႂ်ႇ လိုမ်းဝၼ်းလိုမ်းၶိုၼ်းၵေႃႈ ၸွင်ႇမၼ်းတေတဵမ်ယူႇႁိုဝ်။ ဢမ်ႇတဵမ်လႆႈၶႃႈ။ ဢမ်ႇတဵမ်။ ၵွပ်ႈပိူဝ်ႈမၼ်းႁူဝ် ၼႃႇႁႃႉ။ ပေႃးၼၼ်ၼႆ ႁဝ်းလူဝ်ႇတပ်ႉဢၼ်ႁူဝ်ၵွၼ်ႇ ႁဝ်းၸင်ႇၵွႆႈတေသႂ်ႇၼမ်ႉတဵမ် ၸႂ်ႈၶႃႈ။ မၢႆၽူင်းၵေႃႈၼင်ႇၼၼ်ၶႃႈ။ သင်ဝႃႈ ၶႂ်ႈႁႂ်ႈပၢႆးမၢၵ်ႈမီးၶိုၼ်ႈယႂ်ႇၼႆ ႁဝ်းလူဝ်ႇၸႂ်ႉမၢႆၽူင်းဢၼ်မၼ်းၵဵပ်းငိုၼ်းယူႇၵွၼ်ႇ ၼႃႇႁႃႉ။ ပေႃးၼၼ် မၢႆၽူင်းဢၼ်တေႁဵတ်းႁႂ်ႈၵဵပ်းငိုၼ်းယူႇၼႆႉ ႁဝ်းဢဝ်သွင်တူဝ်သုတ်းထၢႆႉမၼ်း ၶႃႈ ၼႃႇႁႃႉ။ သွင်တူဝ်သုတ်းထၢႆႉၵေႃႈ မိူၼ်ၵူၼ်ႈ မိူၼ်ထၢင်ၼိုင်ႈထၢင်ၼႆႉ မိူၼ်ၵူၼ်ႈၼၼ်ႉၶႃႈၼႃႇ။ သုတ်းထၢႆႉၵေႃႈ မိူၼ်ၵူၼ်ႈၶႃႈ။ ႁူဝ်ၵေႃႈ မိူၼ်ၽႃပိတ်ႉထၢင်ၶႃႈ။ ၼႂ်းၵၢင်ၵေႃႈ ဢၼ်ႁူၵ်းၸဵတ်းတူဝ်ၼၼ်ႉၶႃႈ။ ယဝ်ႉၵေႃႈ ၵူၼ်ႈထၢင်ၼႆႉ ပဵၼ်သွင်တူဝ်သုတ်းထၢႆႉၼၼ်ႉၶႃႈ ၼႃႇ။ ပေႃးၵူၼ်ႈထၢင်မၼ်းႁူဝ်မၼ်းၸိုမ်းၼႆႉ သႂ်ႇၼမ်ႉ လိုမ်းဝၼ်းလိုမ်းၶိုၼ်းၵေႃႈ တိုၼ်းဢမ်ႇတဵမ်လႆႈၶႃႈ။ မိူၼ်ၵၼ်ၶႃႈ မၢႆၽူင်းၵေႃႈ ပေႃးသင်ဝႃႈ ႁဝ်းၸႂ်ႉမၢႆၽူင်းဢၼ်တီႈမၼ်းပဵၼ်ဢၼ်ထၢင်ႁူဝ် မၢႆၽူင်းဢၼ်တီႈႁဵတ်းႁႂ်ႈၶူင်ငိုၼ်းႁူဝ်ၼႆႉၵေႃႈ မၼ်းၵဵပ်းငိုၼ်းယူႇၶႃႈ။ ပေႃးၵဵပ်းငိုၼ်းယူႇၼႆႉ ၵႃႉၶၢႆၶႅၼ်ႇၵႃႈႁိုဝ်ၵေႃႈ ပၢႆးမၢၵ်ႈမီးၼႆႉ ပိူၼ်ႈႁွင်ႉဝႃႈ မၼ်းယိုၼ်းယၢဝ်းလႆႈၶႃႈၵႃႈ။ ဢေႃႈၶႃႈ။ ၼမ်ႉမၼ်းၸိုမ်းမူႇတင်းဝၼ်းၵေႃႈ တေသဵင်ႈဝၼ်းၶႃႈ။ ၵွပ်ႈၼၼ်ၼႆႉ ပေႃးႁူဝ်ၵေႃႈ ႁဝ်းတေပႃးလႆႈၵေႃႈပႃးႁေ ပေႃးႁဝ်းပႃးဢမ်ႇလႆႈၼႆ လူဝ်ႇႁဵတ်းႁိုဝ်ၶႃႈ လူဝ်ႇသိုဝ်ႉထၢင်မႂ်ႇၶႃႈ။ ဢေႃႈၶႃႈ။ မၢႆၽူင်းၵေႃႈမိူၼ်ၵၼ် ပေႃးမၼ်းၵႄႈလႆႈၵေႃႈၵႄႈ ၼႃႇႁႃႉ ပေႃးမၼ်းၵႄႈဢမ်ႇလႆႈၵေႃႈ လူဝ်ႇပိၼ်ႇမၢႆၽူင်းမၼ်းၶႃႈ။ ဢေႃႈၶႃႈ။ ၼႃႇႁႃႉ ၵေႃႈႁဝ်းဢွၵ်ႇတၢင်းၵႂႃႇၵႆဢႃႉ ၵေႃႈ ၼမ်ႇပၢတ်ႈၼိုင်ႈၼႆႉ ပေႃးၶႂ်ႈပဵၼ်သထေး ပေႃးၶႂ်ႈၵဵပ်းငိုၼ်း ပေႃးၶႂ်ႈမီးငိုၼ်းမီးၶမ်းၼႆ ႁဝ်းလူဝ်ႇၵဵပ်းယူႇတၢင်း ၼႃႇႁႃႉ။ မၢႆၽူင်းဢၼ်တီႈႁဵတ်းႁႂ်ႈၵဵပ်းငိုၼ်းၶမ်းယူႇၼႆႉ ႁဝ်းလူဝ်ႇဢဝ်ၵူၼ်ႈထၢင်ပဵၼ်တီႈမၵ်းမၼ်ႈ ၼႃႇႁႃႉ။ ဢေႃႈၶႃႈ။ ပေႃးၼၼ်ၼႆႉ ပေႃးမိူၼ်ၸိူင်ႉၶၢင်ႈထၢင်ႇပွင်ႇၼႆႉ ၵူၼ်ႈထၢင်ႇယင်းၶၢင်ႈၶႃႈလူး။ ပေႃးၵူၼ်ႈထၢင်ႇပွင်ႇၼႆႉ ၼႂ်းထၢင်ႇမၼ်းမီးသင်ဢႃႈ ပၢင်ႇပလူႇဢႃႈ။ မၢႆၽူင်းမိူၼ်ၵၼ်ၶႃႈ။ ပေႃးထူင်ငိုၼ်းႁူဝ် ပေႃးသွင်တူဝ်သုတ်းထၢႆႉမၼ်းလီၼႆႉ ၵွႆပႅတ်ႈမူတ်းဢႃႈ။ ဢၼ်သွင်တူဝ်သုတ်းထၢႆႉ ဢၼ်ၵဵပ်းငိုၼ်းယူႇၼႆႉ မီးဢၼ်ပဵၼ် 16 ၶႃႈ။ ဢမ်ႇၼၼ်ၵေႃႈ 61 ၶႃႈ။ ၶူးမိူင်းလီႁဝ်း ၸွႆႈယမ်ႉၵေႃႈလႆႈၶႃႈၼႃႈ ပီႈၼွင်ႉၶဝ်တေလႆႈတွင်းၶႃႈ။ မၢႆၽူင်းဢၼ်တေႁဵတ်းႁႂ်ႈၵဵပ်းငိုၼ်းၶမ်းယူႇၶႃႈၼႃႈ တေပဵၼ် 16 ၶႃႈ ယဝ်ႉၵေႃႈ 61 ၶႃႈ သွင်တူဝ်သုတ်းထၢႆႉၶႃႈၼႃႈ။ တူဝ်သွင်တူဝ်သုတ်းထၢႆႉၵူၺ်းၶႃႈ 16 ယဝ်ႉၵေႃႈ 61 သွင်တူဝ်သုတ်းထၢႆႉၼၼ်ႉ မိူၼ်ၼင်ႇၵူၼ်ႈထၢင်ႇ ၵူၼ်ႈထူင် ၵူၼ်ႈထူင်ငိုၼ်းထူင်ၶမ်းႁဝ်း ၵူၼ်ႈထၢင်ႇၼမ်ႉႁဝ်းၶႃႈ။ ပေႃးႁူဝ် ပေႃးၸိုမ်းၵေႃႈ ၵဵပ်းငိုၼ်းယူႇ ပေႃးပႃးလႆႈၵေႃႈ ပိၼ်ႇထၢင်ႇဢေႃႈၶႃႈ။ ၵွပ်ႈၼၼ်ၼႆ ပေႃးၽႂ်ၶႂ်ႈၵဵပ်းငိုၼ်းၵဵပ်းၶမ်းယူႇတႄႉ 16 လႄႈ 61 ၶႃႈ ဢဝ်ဝႆႉသွင်တူဝ်သုတ်းထၢႆႉၶႃႈ။ ဢေႃႈၶႃႈ ယဝ်ႉၵေႃႈ ယင်းမီးထႅင်ႈၼႃႇႁႃႉ ဢၼ်ႁဵတ်းႁႂ်ႈပၢႆးမၢၵ်ႈမီးၶိုၼ်ႈယႂ်ႇမႂ်ႇသုင်ၼႆႉ မိူဝ်ႈၵႆႈ 16 လႄႈ 61 ၼႆႉ ၵဵပ်းငိုၼ်းၶမ်းယူႇၶႃႈၼေႃႈ။ ဢေႃႈၶႃႈ ၼႃႇႁႃႉ ဢၼ်ပၢႆးမၢၵ်ႈမီးၶိုၼ်ႈယႂ်ႇမႂ်ႇသုင်လႄႈ ႁဵတ်းသင်ၵေႃႈ ဢွင်ႇမိၼ်ၼႃႇ ပေႃးဝႃႈၸၢတ်ႈပၢၼ်ၼႆႉ မီးၼမ်ႇပၢတ်ႈ 39 ၶႃႈ။ ဢေႃႈၶႃႈ ဢမ်ႇၼၼ်ၵေႃႈ 93 ၶႃႈၼႃႇ။ ဢေႃႈၶႃႈ သွင်တူဝ်သုတ်းထၢႆႉၶႃႈၼႃႇ။ ယဝ်ႉၵေႃႈ မၢင်ၵေႃႉဝႃႈ ၶႂ်ႈတိူဝ်ႉထီႇ ၶႂ်ႈမီးသုၼ်ႇမီးမၢၼ် ၶႂ်ႈမီးၸူၵ်ႈမီးလၢပ်ႈ ၼၼ်ႉၼႆၶႃႈၼႃႇ။ ပိူၼ်ႈႁွင်ႉဝႃႈ လႆႈငိုၼ်းလႆႈၶမ်းမႃး မိူၼ်ဢူၵ်းမိူၼ်ၸႂ်ၼႆၶႃႈၼႃႇ။ ဢၼ်ႁဝ်းၵိုတ်းၵေႃႈလႆႈ ဢၼ်ႁဝ်းၵိုတ်းၸႂ်လႆႈ ၶႆႈၸႂ်ထိုင်ၵေႃႈမႃး ဢၼ်ႁဝ်းထုၵ်ႇလီလႆႈၵေႃႈလႆႈ ဢၼ်ႁဝ်းထုၵ်ႇလီလႆႈၵေႃႈ ၶႅၼ်းလႆႈဝႆးၸိူင်ႉၼၼ်ၶႃႈၼႃႇ။ ၼႃႇႁႃႉ မၢင်ၵေႃႉ ယၢမ်ႈတိူဝ်ႉထီႇတိူဝ်ႉႁူၺ်လႄႈ ၶႂ်ႈတိူဝ်ႉထီႇတိူဝ်ႉႁူၺ်ၸွမ်းၼၼ်ႉၶႃႈ။ ၶႂ်ႈမီးသုၼ်ႇမီးမၢၼ်ၸွမ်းၼၼ်ႉၼႆႉ ႁႂ်ႈၸႂ်ႉၼမ်ႇပၢတ်ႈ ဢၼ်လူင်းထၢႆႉလူၺ်ႈ 56 ဢမ်ႇၼၼ်ၵေႃႈ 65 ၶႃႈၼႃႇ။ ၼႃႇႁႃႉ ယဝ်ႉၵေႃႈ ပေႃးသင်ဝႃႈ ႁဝ်းၶႂ်ႈႁဵတ်းပၢႆးမၢၵ်ႈမီးၶိုၼ်ႈယႂ်ႇ ဢၼ်တီႈပဵၼ်ပေႃႈလဵင်ႉလူင် မႄႈလဵင်ႉလူင်ၸွမ်းၼၼ်ႉ ဢၼ်ငိုၼ်းၼပ်ႉပေႃးဢမ်ႇလႆႈ ၶႆႈပေႃးဢမ်ႇယႃႉၸွမ်းၼၼ်ႉ လိူဝ်ၵိၼ်လိူဝ်လူႇၸွမ်းၼၼ်ႉ ႁဝ်းလူဝ်ႇၸႂ်ႉ ဢၼ်တူဝ်သုတ်းထၢႆႉ မၼ်းပဵၼ် 878 ၶႃႈ ဢမ်ႇၼၼ် 787 ၶႃႈ။ မၼ်းလူဝ်ႇၸပ်းၵၼ်ၼၼ်ႉၼႆၶႃႈၼႃႇ။ ဢေႃႈၶႃႈ ဢၼ်သုတ်းထၢႆႉမၼ်းၼၼ်ႉၼႃႇႁႃႉ 878 787 ဢၼ်ၼႆႉ မၢႆၽူင်းဢၼ်တီႈတႃႇတေႁဵတ်းၵႃႉယႂ်ႇၵႃႉလူင်ၸွမ်းၼၼ်ႉၶႃႈ တေႁဵတ်းႁႂ်ႈပၢႆးမၢၵ်ႈမီးႁဝ်းၶိုၼ်ႈယႂ်ႇမႂ်ႇသုင်ၶႃႈၼႃႇႁႃႉ။ ဢေႃႈၶႃႈ ယဝ်ႉၵေႃႈ ပေႃးသင်ဝႃႈ ပဵၼ်မၢႆၽူင်းဢၼ်တီႈ ၶႂ်ႈမီးငိုၼ်းမီးၶမ်း မိူၼ်ၸိူင်ႉဝႃႈ ႁႃတီႈသုတ်းတီႈသဵင်ႈဢမ်ႇၺႃး ၼႃႇႁႃႉ။ ယဝ်ႉၵေႃႈ မိူၼ်ၸိူင်ႉဝႃႈ လွၵ်းလၢႆးၵၢၼ်ႁႃငိုၼ်းၼႆႉတႄႉ မၼ်းတိုၵ်ႉၽုတ်းပေႃႇမႃးဢဝ်ၼႂ်းႁူဝ်ၼႆႉ ဢၼ်ၼႆႉၵေႃႈလႆႈငိုၼ်း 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 ဢၼ်ၼႆႉၵေႃႈလႆႈငိုၼ်းၼႆႉ မီးယူႇၼႂ်းႁူဝ်ၼႆႉ။ ယဝ်ႉၵေႃႈ ႁဵတ်းၵၢၼ်ဢၼ်လႂ်ၵေႃႈလႆႈငိုၼ်းၵူႈမဵဝ်း ၼႃႇႁႃႉ။ ၸၢင်ႈႁဵတ်းၵၢၼ်လၢႆလၢႆမဵဝ်းၸွမ်းၼၼ်ႉၶႃႈၼႃႇ။ တူဝ်သုတ်းထၢႆႉၼႆႉ သွင်တူဝ်သုတ်းထၢႆႉၼႆႉ လူဝ်ႇမီး 79 ၶႃႈ ဢမ်ႇၼၼ်ၵေႃႈ 97 ၶႃႈ တေပဵၼ်ၽွၼ်းလီတႃႇၶဝ်ၶႃႈ ၼႃႇႁႃႉ။ ဢမ်ႇၼၼ်ၵေႃႈ သင်ဝႃႈ ႁဝ်းႁဵတ်းၵၢၼ် ပဵၼ်မႄႈယႃႈၼၢင်းယိင်းၵေႃႈလီ ပဵၼ်ၵူၼ်းၸၢႆးၵေႃႈလီ ႁဵတ်းၵၢၼ်တႃႇတီႈတေ ႁဵတ်းႁႂ်ႈ ၶႂ်ႈႁႂ်ႈမွၵ်ႇၼႃႈမွၵ်ႇတႃၵီႈ။ ပေႃးသင်ပဵၼ်မႄႈယိင်းၵေႃႈ ၶႂ်ႈႁႂ်ႈၺႃးၵူၼ်းဢၼ်ပဵၼ်သထေး၊ သင်ပဵၼ်ၵူၼ်းၸၢႆးၵေႃႈ ၶႂ်ႈလႆႈမေးဢၼ်တီႈၵျႃႉၵျႃႉ ၸွမ်းၼၼ်ႉၶႃႈၼႃႇ။ မီးၼမ်ႉၵတ်ႉၶႅၼ်ႇၸွမ်းၼၼ်ႉၼႆႉ ၸွမ်းၼႆႉၼႆႉ သင်ဝႃႈၶႂ်ႈမီး ပိူၼ်ႈႁွင်ႉဝႃႈ သၼေႇ ယဝ်ႉၵေႃႈ မဵတ်ႉတႃႇ ၸၼ်ဢဝ်ငိုၼ်းဢဝ်ၶမ်းၸွမ်းၼၼ်ႉၼႆႉ မီးမဵတ်ႉတႃႇဢၸုၼ်းၶႃႈ။ မီးမဵတ်ႉတႃႇဢၸုၼ်း ၼႃႇ ယဝ်ႉၵေႃႈ ႁုပ်ႈၸၼ်ဢဝ်မႃးလွင်ႈငိုၼ်းၶမ်းၼႆႉ တိုတ်ႉၸၼ်ဢဝ်မႃးလွင်ႈငိုၼ်းၶမ်းၼႆႉ တူဝ်သုတ်းထၢႆႉၼႆႉ လူဝ်ႇပဵၼ် 626 ႁဵတ်းၼႆၶႃႈၼေႃႈ 626 ၶႃႈ။ လီလိူဝ်ပိူၼ်ႈ ဢၼ်ၼႆႉၶႃႈ ပဵၼ်မုၵ်ႉၸုမ်း ပဵၼ်မူႇၸုမ်းဢၼ်တီႈ တေႁဵတ်းႁႂ်ႈ ငိုၼ်းၶမ်းၼႆႉ မၢၵ်ႈမီးလီပဵၼ် လႄႈၵေႃႈ ၶိုၼ်ႈယႂ်ႇမႂ်ႇသုင် မိူဝ်းတၢင်းၼႃႈၶႃႈ။ ဢၼ်ၼႆႉပဵၼ်ၸုမ်းႁဵတ်းႁႂ်ႈပၢႆးမၢၵ်ႈမီး ၶိုၼ်ႈယႂ်ႇမႂ်ႇသုင်ၶႃႈ ၶူးမိူင်းလီၶႃႈ။ ဢေႃႈ ယိၼ်းၸူမ်းတႄႉတႄႉၶႃႈ။ ၵမ်းၼႆႉ ႁဝ်းၶႃႈတေထၢမ်လွင်ႈဝႃႈ မၢႆၽူင်းဢၼ်လႂ် မၼ်းတေထုၵ်ႇမႅၼ်ႈၸွမ်းၼႃႈၵၢၼ်ႁဝ်းၶႃႈႁဵတ်းသၢင်ႈၼၼ်ႉၶႃႈ။ ပဵၼ်ၵႂၢမ်းထၢမ်တီႈလီၶႃႈ။ ပေႃးပဵၼ်ၼႃႈၵၢၼ်ဢၼ်ၵဵဝ်ႇလူၺ်ႈလွင်ႈဢၼ်ၵႃႉၶၢႆတီႈယူႇတီႈၵိၼ် ပေႃးတၢင်းထႆးၼႆႉ ပိူၼ်ႈႁွင်ႉ ဢသင်ႁႃႇရိမသပ်း။ ဢေႃႈၶႃႈ။ ပိူၼ်ႈႁွင်ႉဝႃႈ ၵႃႉၶၢႆႁေႃ ၵႃႉၶၢႆႁိူၼ်း ၵႃႉၶၢႆၼႃႈလိၼ်ၼင်လိၼ်ၼႃႇႁႃႉ ၵႃႉၶၢႆတီႈယူႇတီႈၵိၼ်ၸွမ်းၼႆႉၼႆႉ ဢမ်ႇၼၼ်ၵေႃႈ လူင်းတိုၼ်းၼႂ်းႁုၼ်ႈၼႃႇ ထႆးပိူၼ်ႈႁွင်ႉႁုၼ်ႈ။ ဢေႃႈၶႃႈ။ ယဝ်ႉၵေႃႈ ပိူၼ်ႈႁွင်ႉဝႃႈ ပိတ်ႉၶွႆး ၼႃႇႁႃႉ ၵႃႉၶၢႆၼႃႈၼင်လိၼ် ၵႃႉၶၢႆတီႈလိၼ် ၵႃႉၶၢႆတီႈယူႇတီႈၵိၼ် ၵႃႉၶၢႆႁေႃႁိူၼ်း ၵႃႉၶၢႆတီႈယူႇတီႈသဝ်း တီႈယူႇတၢင်းသဝ်းၼေႃႈ ယဝ်ႉၵေႃႈ ၵႃႉၶၢႆၽူၵ်ႈ ႁဵတ်းၵၢၼ်ၵဵဝ်ႇလူၺ်ႈ ၵပ်းၵၢႆႇလူၺ်ႈႁုၼ်ႈၼႃႇ ၵပ်းၵၢႆႇလူၺ်ႈပိတ်ႉၶွႆး ၸွမ်းၼႆႉၼႆႉ ႁႂ်ႈလႆႈၸႂ်ႉမၢႆၽူင်းဢၼ်လူင်းထၢႆႉလူၺ်ႈ 879 ၶႃႈ ၼႃႇႁႃႉ။ ဢၼ်ၼႆႉ တေၸွမ်းၼႃႈၵၢၼ်ၶဝ်ၼၼ်ႉ တေၶိုၼ်ႈယႂ်ႇမႂ်ႇသုင်ၶႃႈ။ ဢေႃႈၶႃႈ။ ယဝ်ႉၵေႃႈ ၼႃႈၵၢၼ်ဢၼ်ၵူၼ်းၶၢႆၶွင်ဢွၼ်ႊလၢႆႊတင်းသဵင်ႈ ၼႃႇႁႃႉ ၵူၼ်းၶၢႆၶွင်ဢွၼ်ႊလၢႆႊ ဢမ်ႇၼၼ် ၵူၼ်းၵႃႉၵူၼ်းၶၢႆ ၼႃႇႁႃႉ။ ဢေႃႈၶႃႈ။ ၵူၼ်းၵႃႉၵူၼ်းၶၢႆ ၵူၼ်းဢၼ်လူဝ်ႇၸႂ်ႉသူပ်းၸႂ်ႉၵႂၢမ်းၼႆႉ ၼႃႇ ၵူၼ်းလူဝ်ႇၸႂ်ႉသူပ်းၸႂ်ႉၵႂၢမ်းသေသေ ၵူၼ်းၵႃႉၵူၼ်းၶၢႆ ၸႃႉဢၼ် ၵူၼ်းၵႃႉၶၢႆဢွၼ်ႊလၢႆႊတင်းသဵင်ႈၼႆႉ ၼမ်ႇပၢတ်ႈၽူင်းဢၼ်တီႈ ပၼ်ဢၵျူဝ်းတႃႇၼႃႈၵၢၼ်ၶဝ်ၼၼ်ႉ ပဵၼ် 249 ၶႃႈ။ ဢေႃႈၶႃႈ 249 ၶႃႈၼႃႈ၊ လူင်းထၢႆႉလူၺ်ႈ 249 ၶႃႈ ၼႃႈႁႃႉ။ ယဝ်ႉၵေႃႈ သင်ဝႃႈပဵၼ်သလႃႇမေႃယႃ ဢေႃႈၶႃႈ ၼႃႈႁႃႉ၊ သလႃႇမေႃယႃပဵၼ် သလႃႇမေႃယႃၼႆႉ တီႈႁဝ်းလၢတ်ႈၼႆႉ ပဵၼ်သလႃႇပေႇတၢင်ႇၵေႃႈလႆႈၶႃႈ။ ဢေႃႈ ပဵၼ်သလႃႇပေႇတၢင်ႇ မိူၼ်ႁဝ်းသိၼ်ႇသႄႇလႄႈ ၶူးမိူင်းလီၼႆႉၵေႃႈလႆႈၶႃႈ။ ပိူၼ်ႈႁွင်ႉဝႃႈပဵၼ်သလႃႇ ဝုၼ်ႇသယႃႇမ သယႃႇမေႃယႃ ဢမ်ႇၼၼ် ပဵၼ်မေႃယူတ်းယႃၵူၼ်းၸိူင်ႉၼႆၶႃႈၵႃႈ။ မေႃယူတ်းယႃ သလႃႇမေႃယႃတင်းသဵင်ႈ ဢမ်ႇဝႃႈယႃၶဵဝ်ႈ ယႃႁူ ယႃတႃ ႁူဝ်ပႅဝ်ၶႃၼႆႉ ဢၼ်ယႃလႆႈၼၼ်ႉၵႃႈ။ ယဝ်ႉၵေႃႈ ၼႃႈၵၢၼ်ဢၼ်တီႈၶၢႆယႃ ၶၢႆယႃႁၢင်ႈႁူဝ် ၸၢတ်ႈသပႃႇယႃ သပႃႇယႃၼႆႉ ၸၢတ်ႈၶဝ်ၶၢႆၼႆႉ လူဝ်ႇၸႂ်ႉမၢႆၽူင်း 829 ၶႃႈ။ ဢေႃႈၶႃႈ ဢၼ်လူင်းထၢႆႉလူၺ်ႈ 829 ၼႆႉ တေၵမ်ႉၼႃႈၵၢၼ်ၶဝ်ၶႃႈ။ ၸွႆႈၼႃႈၵၢၼ်ၶဝ် ၸွႆႈၼႃႈၵၢၼ်ၶဝ် ႁႂ်ႈၶိုၼ်ႈယႂ်ႇမႂ်ႇသုင်ၶႃႈ။ ဢေႃႈၶႃႈ ယဝ်ႉၵေႃႈ ၵူၼ်းဢၼ်ႁဵတ်းၽၢႆႇဢၼ်တီႈသျႄးၼႄႇ တြႃးၽၢႆႇ တြႃးတူႇၸီး တြႃးတူႇၸီး ၽၢႆႇသျႄးၼႄႇ ၽၢႆႇၵူတ်းမၢႆ ယွမ်းၼႆႉ ၽၢႆႇၽူၵ်ႈတတ်းသိၼ် ၽူၵ်ႈ တႅပ်းတတ်းတြႃးဢမူႉ တႅပ်းတတ်း ၽၢႆႇတႅပ်းတတ်းတြႃးဢမူႉ ယဝ်ႉၵေႃႈ ၽၢႆႇတီႈပိုၵ်းသႃ ၵေႃႉလႂ်ႁဵတ်းတီႈပိုၵ်းသႃ ၵူၼ်းယႂ်ႇၵူၼ်းလူင်ၶဝ် တီႈတိူင်ႇပၢင်ႇ တီႈတိူင်ႇပၢင်ႇ တီႈၵိူဝ်းၵုမ် ဢမ်ႇၼၼ်ၵေႃႈ ပဵၼ် ပိူၼ်ႈႁွင်ႉဝႃႈ ပဵၼ်တမ်းရူတ်ႇ ပဵၼ်တႁၢၼ် ၸိူဝ်းၼႆႉ ဢေႃႈၶႃႈ ပဵၼ်ယႄး ပဵၼ်ပူႇၵႄႇပူႇၵၢင်ႉ ၸိူဝ်းၼႆႉ ဢေႃႈၶႃႈ ႁႂ်ႈလႆႈၸႂ်ႉမၢႆၽူင်း 359 ၶႃႈ။ တေပၼ်ဢၵျူဝ်းၶဝ်ၶႃႈ၊ တေမႅၼ်ႈၸွမ်းဢၼ်ၼႃႈၵၢၼ်ၶဝ်ႁဵတ်းယူႇၶႃႈ။ ဢေႃႈၶႃႈ ၼႃႈႁႃႉ 359 ၶႃႈၼႃႈ။ ဢေႃႈၶႃႈ ယဝ်ႉၵေႃႈ ၸႃႉဢၼ်ပဵၼ်ၽၢႆႇဢၼ်တီႈ ပိူၼ်ႈႁွင်ႉဝႃႈ ႁဵတ်းႁေႃႁဵတ်းႁိူၼ်း ဢေႃႈၶႃႈ ၼႃႈႁႃႉ လၵ်းသမႃး လၵ်းသမႃးၼႆႉ ႁဵတ်းႁေႃႁဵတ်းႁိူၼ်း ယဝ်ႉၵေႃႈ ၽၢႆႇတေႃႇသၢႆၾႆး ၸွမ်းၼႆႉ ယဝ်ႉၵေႃႈ ၽၢႆႇၵေႃႇသၢင်ႈၶႃႈၵႃႈ ႁဝ်းဝႃႈတႄႉ ၽၢႆႇၵေႃႇသၢင်ႈ ၶိုင်ပွင် ႁဵတ်းသၢင်ႈ ၸွမ်းၼႆႉၶႃႈ။ ႁဵတ်းသၢင်ႈသၢင်ႈ ၽၢႆႇၵေႃႇသၢင်ႈသၢင်ႈ ၽၢႆႇႁေႃ ၽၢႆႇႁိူၼ်း ၽၢႆႇၵျွင်း ၽၢႆႇႁၢင်ႈၵေႃႈလီ ဢၼ်တီႈမၼ်းလႆႈၵေႃႇသၢင်ႈ ဢွၵ်ႇဝႃႇဢွၵ်ႇႁႅင်း ၸွမ်းၼႆႉ ဢေႃႈၶႃႈ ယဝ်ႉၵေႃႈ လႆႈၸၵ်းသၢႆၽူင်းသၢႆၾႆး ၸွမ်းၼႆႉ ၽၢႆႇဢွၵ်ႇပႅပ်ႇ ၸွမ်းၼႆႉ ဢေႃႈၶႃႈ ၽၢႆႇသွႆးၶႅပ်းႁၢင်ႈ ၸွမ်းၼႆႉၵေႃႈလႆႈ ဢေႃႈၶႃႈ ၼႃႈႁႃႉ သွႆးႁၢင်ႈၽၢင်ႁိူၼ်း ၸိူင်ႉၼႆၶႃႈၼႃႈ။ ၸွမ်းၼႆႉၼႆႉ ပိူၼ်ႈႁွင်ႉဝႃႈ မၢႆၽူင်းဢၼ်တီႈၵမ်ႉၼႃႈၵၢၼ်ၶဝ်ၼၼ်ႉ လူဝ်ႇပဵၼ် 782 ၶႃႈ။ ဢေႃႈၶႃႈ ပေႃးပဵၼ် 782 ၼႆႉ ပၢႆးဢၼ်တီႈၼႃႈၵၢၼ်ႁဝ်းလၢတ်ႈမႃးၼႆႉ မၼ်းၵမ်ႉၶဝ်ၶႃႈ။ ဢေႃႈၶႃႈ ၶဝ်ႁဵတ်းယဝ်ႉ တေၶိုၼ်ႈယႂ်ႇမႂ်ႇသုင်ၶႃႈ။ ဢေႃႈၶႃႈ ၼႃႈႁႃႉ ဢေႃႈၶႃႈ ယဝ်ႉၵေႃႈ ဢၼ်ပဵၼ်ၽၢႆႇဢၼ်တီႈလွင်ႈၵၢၼ်ငိုၼ်း ပေႃးတၢင်းထႆးပိူၼ်ႈႁွင်ႉဝႃႈ ၼၵ်ႉပၼ်းၶျီး ဢေႃႈၶႃႈ ၽၢႆႇၵၢၼ်ငိုၼ်းၼႆႉဝႃႈ ၸၢႆႇၵႂႃႇၵႃႈႁိုဝ် ၸၢႆႇၵႂႃႇယၢင်ႇပွင် ၸရေးလုမ်းၼႆႉၼႃႇ ၸရေးငိုၼ်း ၸရေးငိုၼ်း ၸရေးငိုၼ်းၶႃႈ ယေးငိုၼ်း မိူၼ်ၼင်ႇ မိူင်းတႆးႁဝ်းၵေႃႈ ပိူၼ်ႈႁဵတ်းဢွၵ်ႇမႃး ပိူၼ်ႈႁွင်ႉဝႃႈ ၽူႈမၢႆၸရၢင်း ၼႃႇ ပိူၼ်ႈႁွင်ႉဝႃႈ ဢၢႆႈ ဝူင်းမႅတ်ႉတႃႇ ဢေႃႈ မိူင်းတႆးႁဵတ်းဢွၵ်ႇမႃး ဝူင်းၼိုင်ႈ ဝူင်းမႅတ်ႉတႃႇ ၸၢႆးၵေႃႇမိူင်း ပဵၼ်ၵေႃႉၵေႃႇတင်ႈ ဢေႃႈၶႃႈ ၼႃႇ ၸၢင်ႈမိူၼ်ၼင်ႇ မုၵ်ႉၸုမ်းဝူင်းမႅတ်ႉတႃႇၶဝ်ၸွမ်းၼၼ်ႉ ဢမ်ႇၼၼ်ၵေႃႈ ပဵၼ်ၶၢႆႉၶၢႆႉဝူင်းမႅတ်ႉတႃႇ ပဵၼ်ႁွင်ႉယေးငိုၼ်း ၼႃႇႁႃႉ ဢေႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်ငိုၼ်းၶႃႈၵႃႈ ဢေႃႈၶႃႈ ၽၢႆႇၵူတ်ႇထတ်းလွင်ႈၵၢၼ်ငိုၼ်း ဢမ်ႇၼၼ်ၵေႃႈ ၽၢႆႇတူတ်ႇသွပ်ႇလွင်ႈၵၢၼ်ငိုၼ်းၼႆႉဝႃႈ ငိုၼ်းၶဝ်ႈၵႃႈႁိုဝ် ငိုၼ်းဢွၵ်ႇၵႃႈႁိုဝ် ၸွမ်းၼၼ်ႉၶႃႈၵႃႈ ဢဝ်ၶႂ်ႈလၢတ်ႈတႄႉ ဢေႃႈၶႃႈ လွင်ႈငိုၼ်းၶႃႈ သင်ဝႃႈလွင်ႈငိုၼ်းၼႆႉ ၽၢႆႇၵူတ်ႇထတ်းလွင်ႈငိုၼ်းၼႆႉ လူဝ်ႇလႆႈၸႂ်ႉမၢႆၽူင်းပဵၼ် 161 ၶႃႈ ဢေႃႈၶႃႈ တေၵမ်ႉၼႃႈၵၢၼ်ၶဝ်ၸွမ်းၼႆႉၶႃႈ ဢေႃႈၶႃႈ ၼၵ်ႉပၼ်းၶျီးၸွမ်းၼႆႉၶႃႈၼႃႇ ဢေႃႈၶႃႈ ၵၢၼ်တလၢတ်ႇၸွမ်းၼႆႉ တေၵမ်ႉၼႃႈၵၢၼ်ၶဝ် ႁဵတ်းႁႂ်ႈၼႃႈၵၢၼ်ၶဝ်ၶိုၼ်ႈယႂ်ႇမႂ်ႇသုင်လႆႈၶႃႈ ၼႃႇႁႃႉ။ ယဝ်ႉၵေႃႈ ၽၢႆႇဢၼ်တီႈပိုတ်ႇလၢၼ်ႉသိူမ်သူၺ် ပိုတ်ႇသႅင်ႇသိူမ်သူၺ် ၼႃႇႁႃႉ ဢမ်ႇၼၼ်ၵေႃႈ ပဵၼ်သႅင်ႇတႃးသီၼဵမ်ႉမိုဝ်း သႅင်ႇယွမ်ႉၶူၼ်ႁူဝ် ၸွမ်းၼႆႉ ပဵၼ်ႁွင်ႉသိူမ်သူၺ်ၶႃႈၼေႃႈ ဢႃႇလႃႉပိၼ်ႇသၢႆႇၼၼ်ႉၶႃႈၼႃႇ သပိၼ်ႇယႅတ်ႉသၢႆႇ ၸွမ်းၼႆႉၶႃႈ ၽၢႆႇၵႅတ်းၶူၼ်ႁူဝ်ဝႃႈ ၽၢႆႇဢၼ်တီႈ ၵဵဝ်ႇလူၺ်ႈလွင်ႈ ဢၼ်မွၵ်ႇတိၼ်မွၵ်ႇမိုဝ်းၼႆႉၶႃႈ ႁၢင်ႈလီႁၢင်ႈလဝ်းၼႆႉၶႃႈၼေႃႈ ၶႃႈ ၶႃႈ ယဝ်ႉၵေႃႈ မိူၼ်ၸိူင်ႉဝႃႈ ၶၢႆမိူၼ်ၼင်ႇ သၢႆသွႆႈ သၢႆၶႅၼ် သၢႆၶေႃး ပီႇႁူ ၸွမ်းၼႆႉ ၼႃႇႁႃႉ ဢမ်ႇၼၼ်ၵေႃႈ ပဵၼ်ၽၢႆႇမိူၼ်ၸိူင်ႉဝႃႈ တႅင်ႇၼႃႈတႅင်ႇတႃ ပေႃးပိူၼ်ႈတေမိင်ႇၵလႃႇသွင်ႇၵၼ်လႄႈ ပိူၼ်ႈမႃးၸူးႁဝ်း တႅင်ႇၼႃႈတႅင်ႇတႃ ၸိူင်ႉၼႆ ယဝ်ႉၵေႃႈ မိူၼ်ၼင်ႇၵူၼ်း မိူဝ်ႈၵႆႈၼႆႉ ၵူၼ်းသွႆးၶႅပ်းႁၢင်ႈႁိူၼ်း ၵမ်းၼႆႉသမ်ႉပဵၼ်ၵူၼ်းသွႆးပၸီႇ သွႆးၼႃႈၵူၼ်း သွႆးမွၵ်ႇ သွႆးဢၼ်တီႈႁၢင်ႈလဝ်း ၵူၼ်းတႅမ်ႈႁၢင်ႈ တႅမ်ႈႁၢင်ႈၵူႈမဵဝ်းၶႃႈ။ ၵူၼ်းတႅမ်ႈႁၢင်ႈၸွမ်းၼႆႉ ၼႃႇႁႃႉ ၵေႃႈဢၼ်တီႈဢၢပ်ႈတႃႇၶဝ်ၼႆႉ ၼႃႇႁႃႉ ပဵၼ် 292 ၶႃႈ ၵမ်ႉၼႃႈၵၢၼ်ၶဝ်ၼၼ်ႉၼႃႇ ဢေႃႈၶႃႈ မႅၼ်ႈၸွမ်းၼႃႈၵၢၼ်ၶဝ် မႅၼ်ႈၸွမ်းၼႃႈၵၢၼ်ၶဝ်ၶႃႈ 292 ဢေႃႈၶႃႈ ယဝ်ႉၵေႃႈပဵၼ်ၽူႈဢၼ်တီႈဢုပ်ႉပိူင်ႇ မိူၼ်ၼင်ႇဝႃႈ ပေႃးပဵၼ်မုၵ်ႉၸုမ်းတႆးႁဝ်းၵေႃႈ ပဵၼ်မိူၼ်ၼင်ႇ ၸဝ်ႈယွတ်ႈသိုၵ်းႁဝ်းၶဝ် ၼႃႇႁႃႉ ဢမ်ႇၼၼ်ၵေႃႈ ပဵၼ်မုၵ်ႉၸုမ်းမၢၼ်ႈၵေႃႈ မိူၼ်ၼင်ႇၽူႈၼမ်းမၢၼ်ႈ ပရထႃးၼႃးထိပတီး မိူၼ်ပူဝ်ႇၶျူၵ်ႉမူးၸီးၶဝ်ၼၼ်ႉ ၸႃႉဢၼ်ပဵၼ်ၸၼ်ႉသုင် ၸႃႉၵႃႈၶဝ်ၶႃႈၼေႃႈ ၽႂ်ၵေႃႈလႆႈ ဢၼ်ဢုပ်ႉပိူင်ႇၵူၼ်းတင်းၼမ် ပိူၼ်ႈႁွင်ႉဝႃႈ ၽူႈပေႃးရိႁၢၼ်သုင်သုတ်း ၽူႈပေႃးရိႁၢၼ်ရတပ်ႉသုင် ဢမ်ႇၼၼ်ၵေႃႈ ၵူၼ်းၵႃႉၶၢႆတၢင်ႇဝၢၼ်ႈတၢင်ႇမိူင်း မိူၼ်ႁဝ်းယူႇဝၢၼ်ႈၼႆႉမိူင်းၼႆႉ ၵႂႃႇၵႃႉၶၢႆဝၢၼ်ႈပိူၼ်ႈမိူင်းပိူၼ်ႈ ပိူၼ်ႈႁွင်ႉဝႃႈ ၵႃႉၶၢႆရဝၢင်ႇပရထဵတ်ႈ ၼႃႇႁႃႉ ဢမ်ႇၼၼ်ၵေႃႈ ပဵၼ်ၼႃႈၵၢၼ်ဢၼ်တီႈ လူဝ်ႇတိတ်းတေႃႇယူႇၸွမ်းၵူၼ်းဢၼ်တၢင်ႇၸၢဝ်းၶိူဝ်းတၢင်ႇၽႃႇသႃႇယူႇသေႇသေႇ ၼႃႇႁႃႉ ၵူၼ်းဢၼ်ၵပ်းၵၢႆႇၵပ်းသိုပ်ႇ လူၺ်ႈတၢင်ႇဝၢၼ်ႈတၢင်ႇမိူင်း တၢင်ႇၽႃႇသႃႇၸွမ်းၼၼ်ႉ ၼမ်ႇပၢတ်ႈၽူင်း ဢၼ်ၵမ်ႉၼႃႈၵၢၼ်ၶဝ်ၸွမ်းၼႆႉ သမ်ႉပဵၼ် 878 ၶႃႈ။ ဢေႃႈၶႃႈ။ ပေႃးဝႃႈၸႂ်ႉ 878 ၼႆႉ ၵမ်ႉၸွႆႈၼႃႈၵၢၼ်ၶဝ် တေႁဵတ်းႁႂ်ႈၶိုၼ်ႈယႂ်ႇမႂ်ႇသုင်လႆႈၶႃႈ။ ဢေႃႈၶႃႈ။ ယဝ်ႉသင်ဝႃႈ ၽႂ်ၶႂ်ႈႁႂ်ႈလုၵ်ႈတဝ်ႈၼႆႉ ႁဵၼ်းလိၵ်ႈလီၼႃႇႁႃႉ။ ဢေႃႈၶႃႈ။ ပိူၼ်ႈႁွင်ႉဝႃႈ လွင်ႈၵၢၼ်ႁဵၼ်းၼႆႉလီ။ ဢေႃႈၶႃႈ။ ၼႃႇႁႃႉ ဢမ်ႇၸႂ်ႈဝႃႈပဵၼ်လုၵ်ႈဢွၼ်ႇၵူၺ်းၶႃႈ ၵေႃႉယႂ်ႇၵေႃႈယဝ်ႉ ဢၼ်တိုၵ်ႉသိုပ်ႇႁဵၼ်းယူႇၼႆႉ ႁဵၼ်းႁႃတၢင်းႁူႉ ႁႃၼမ်ႁူႉယူႇၼႆႉ ဢၼ်ႁဵတ်းႁႂ်ႈပၢႆးပိၺ်ႇၺႃႇလီ ႁဵတ်းႁႂ်ႈ ၺၢၼ်ႇလီ ၺၢၼ်ႇၽၢႆလီ ၺၢၼ်ႇလႅတ်းလီ ၼႃႇႁႃႉ ဢမ်ႇလူင်ဢမ်ႇလိုမ်းၸွမ်းၼႆႉၶႃႈၼႃႇ။ ၼမ်ႇပၢတ်ႈ 451 ၶႃႈ ဢမ်ႇၼၼ်ၵေႃႈ 154 ၶႃႈ ဢမ်ႇၼၼ်ၵေႃႈ 415 ၶႃႈ တေၵမ်ႉတႃႇပၢႆးလွင်ႈၵၢၼ်ႁဵၼ်းၶဝ်ၶႃႈ။ ၼႃႇႁႃႉ။ ဢေႃႈၶႃႈ။ ဢမ်ႇၼၼ်ႁိုဝ်ၵေႃႈ ၽၢႆႇဢၼ်တီႈ ၵူၼ်းဢၼ်တီႈႁွင်ႉၵႂၢမ်းၸွမ်းၼႆႉ ဢေႃႈၶႃႈ ၵူၼ်းပျႃးႁၢင်ႈၸွမ်းၼႆႉ ဢမ်ႇၼၼ်ၵေႃႈ ၵူၼ်းမီးၸိုဝ်ႈသဵင်ယႂ်ႇၶဝ်ၸွမ်းၼႆႉ ဢၼ်ပဵၼ် ဢမ်ႇၼၼ်ၵေႃႈ ၵူၼ်းတႅမ်ႈလိၵ်ႈၸွမ်းၼႆႉ ဢေႃႈၶႃႈ ၼႃႇႁႃႉ ၵူၼ်းတႅမ်ႈသႂ်ႇဢူၵ်းဢွၵ်ႇၶၢႆၸွမ်းၼႆႉၼႃႇ ဢေႃႈၶႃႈ ၵူၼ်းၸွမ်းၼႆႉၼႆႉ လူဝ်ႇၸႂ်ႉမၢႆၽူင်း 192 ၶႃႈ တေၵမ်ႉၼႃႈၵၢၼ်ၶဝ်ၶႃႈ။ ဢေႃႈၶႃႈ။ ပေႃးဝႃႈၸႂ်ႉမၢႆၽူင်းၸွမ်းၼႆႉယဝ်ႉ တေၼႃႈၵၢၼ်ၶဝ်တေၶိုၼ်ႈယႂ်ႇၶႃႈ။ ဢၼ်ၼႆႉ ၶူးမိူင်းလီ ၸွင်ႇသင်ၵဵတ်ႇမဵဝ်းၼိုင်ႈၶႃႈဝႃႈ မၢႆၽူင်းၼိုင်ႈမၢႆၽူင်းၼႆႉ ဢမ်ႇၸႂ်ႈဝႃႈ မၢႆၽူင်းလီယဝ်ႉ တေလီတႃႇၵူႈၵေႃႉၵေႃႈ ဢမ်ႇၸႂ်ႈၶႃႈ။ ဢေႃႈၶႃႈ။ မၢႆၽူင်းလီၼႆႉ မၼ်းလီလွင်ႈသင် လီတႃႇၼႃႈၵူၼ်းႁဵတ်းၵၢၼ် ၵူၼ်းႁဵတ်းၼႃႈၵၢၼ် ၸိူဝ်းၸိူဝ်းၼႆႉၶႃႈ။ ၽၢႆႇလႂ်ၽၢႆႇလႂ် ၽၢႆႇလႂ်ၽၢႆႇၼၼ်ႉ ၽၢႆႇလႂ် ၵွပ်ႈၼၼ်ၼႆႉ မၢႆၽူင်းၼႆႉ မၼ်းလီၵေႃႈၸႂ်ႈယူႇ ၵူၺ်းၵႃႈ မၼ်းလီတႃႇၽႂ် မၼ်းလီ မႅၼ်ႈၸွမ်းၼႃႈၵၢၼ်ၼႃႇၶႃႈ။ မၼ်းလီမႅၼ်ႈၸွမ်းၼႃႈၵၢၼ်ၽႂ်။ ပေႃးဝႃႈမၼ်းမႅၼ်ႈၸွမ်းၼႃႈၵၢၼ်ၼႆ ၼႆတႄႉ ႁၼ်ဢၵျူဝ်းၵမ်းလဵဝ်ၶႃႈ။ ဢေႃႈၶႃႈ။ ဝၼ်းလဵဝ်ၵေႃႈ ႁၼ်ဢၵျူဝ်းၶႃႈ။ ပေႃးမႅၼ်ႈၸွမ်းၼႃႈၵၢၼ်ၶဝ်ၶႃႈၼႃႇ။ ၵူၺ်းၵႃႈ မၼ်းလီသေတႃႉ ပေႃးဢမ်ႇမႅၼ်ႈၸွမ်းၼႃႈၵၢၼ်ၶဝ် မၼ်းၵေႃႈႁၼ်ဢၵျူဝ်းမၼ်းယၢပ်ႇၶႃႈ။ ဢေႃႈၶႃႈ။ မိူၼ်ၼင်ႇဝႃႈ ႁဝ်းဢမ်ႇၸႂ်ႈသဝုၼ်ႇသမႃႉ ၵူၺ်းၵႃႈ ႁဝ်းၸမ်ၸႂ်ႉမၢႆၽူင်း ဢၼ်တီႈမၼ်းၵမ်ႉႁဝ်း ဢၼ်ပဵၼ် ထုၵ်ႇမႅၼ်ႈလီႁဵတ်းၵၢၼ်သဝုၼ်ႇသမႃႉ ၵူၺ်းၵႃႈ ႁဝ်းသမ်ႉႁဵတ်းၵၢၼ်ၵႃႉၵၢၼ်ၶၢႆၼႆၵေႃႈ မၼ်းၵလၢတ်ႈၵလူဝ်းၵေႃႈ မၼ်းဢမ်ႇၸႂ်ႈၵေႃႉမဵဝ်းၵၼ်ၼေႃႈၶႃႈၼႃႇ။ မၼ်းမႃးသဵၼ်ႈတၢင်းလဵဝ်ၵၼ်။ ၵွပ်ႈၼၼ် ပေႃးၸႂ်ႉမၢႆၽူင်း ႁႂ်ႈၸႂ်ႉမႅၼ်ႈၸွမ်းၼႃႈၵၢၼ်ၽႂ်ၼႃႈၵၢၼ်မၼ်းၶႃႈ။ ယဝ်ႉမၼ်းတေႁၼ်ၽူၼ် ႁၼ်ဢၵျူဝ်းမၼ်းဝႆးၼႅၼ်ႈၶႃႈ။ မီးၸိူင်ႉၼၼ်ၼႆၶႃႈ။ ဢေႃႈၶႃႈ ယိၼ်းၸူမ်းတူၺ်းၶႃႈ။ ၶႃႈၼႆႉၶႃႈ တေယွၼ်းထၢမ်ၶေႃႈထီႉပႅတ်ႇၶႃႈ။ မၢႆၽူင်း ဢၼ်ႁဵတ်းႁႂ်ႈ ၽၢႆႇလွင်ႈတၢင်းႁၵ်ႉတၢင်းပႅင်းႁဝ်း မီးပၼ်ႁႃ တႅၵ်ႇယၢႆႈၸွမ်းၼႆၶႃႈ။ တႅၵ်ႇယၢႆႈ သုၵ်ႉသၵ်ႉၵၼ်ၼၼ်ႉ မီးၸိူဝ်းလႂ်လၢႆၶႃႈ။ လွင်ႈတၢင်းႁၵ်ႉတၢင်းပႅင်းမီးပၼ်ႁႃၶႃႈ။ ဢေႃႈ တၢင်းႁၵ်ႉတၢင်းပႅင်းမီးပၼ်ႁႃၼႆႉ သင်ဝႃႈၼႂ်းမၢႆၽူင်းႁဝ်း ဢၼ်ၼႆႉတႄႉ ဢမ်ႇၸႂ်ႈၵႃႈတူဝ်သုတ်းထၢႆႉဢေႃႈၶႃႈၼေႃႈ။ ၼႂ်းမၢႆၽူင်းႁဝ်းၼႃႇႁႃႉ မီး 02 ၶႃႈ။ ဢေႃႈၶႃႈ။ ပေႃး 02 ၼႆႉ တေႁဵတ်းႁႂ်ႈ မီးသွင်မဵဝ်းၶႃႈ။ ၼိုင်ႈ ပေႃးႁဝ်းဢမ်ႇၸဝ်ႈသူႈၵေႃႈ ၵေႃႉဢၼ်ႁဝ်းဢုပ်ႇ ၵေႃႉဢၼ်ႁဝ်းႁဵတ်းၵေႃႉယူႇၼၼ်ႉ ၸဝ်ႈသူႈၶႃႈ။ ပဵၼ်ၵူၼ်းၸႂ်ၼမ်ၶႃႈ။ ၼီပၢႆႈဢမ်ႇပူၼ်ႉ ဢၼ်ပိူၼ်ႈႁွင်ႉဝႃႈ ႁၵ်ႉသွၼ်ႉၼၼ်ႉၶႃႈၼႃႇ။ ၸႂ်ၼမ်ၶႃႈ။ ၸႂ်ၼမ်ၶႃႈ။ လၢႆၸႂ်လၢႆၶေႃး။ ယဝ်ႉမီးထႅင်ႈ 03 ၶႃႈ။ 03 ၼႆႉ တေႁဵတ်းႁႂ်ႈ တေႃးသယႂ်ႇၶႃႈ။ မိူၼ်ၸဝ်ႈပေႃႈၵႆႉလၢတ်ႈဝႃႈ တေႃးသၸီႇ တုၵ်ႉၶၸီႇ ၼၼ်ႉၼႃႇ။ တေႃးသယႂ်ႇၵေႃႈ တုၵ်ႉၶၼမ်ၶႃႈၼႃႇ။ ယဝ်ႉၵေႃႈ တၢင်းႁၵ်ႉဢၼ်တီႈတေႁဵတ်းႁႂ်ႈ မိူၼ်ၸိူင်ႉဝႃႈ ဝၢၼ်ၸဵမ်းမိူၼ်ၼင်ႇၼမ်ႉၽိုင်ႈၼမ်ႉဢွႆႈတႄႉ တေဢမ်ႇလႆႈထူပ်းၺႃးၶႃႈ။ ပေႃးၸႂ်ႉမၢႆၽူင်း 03 တႄႉ ၼႃႇႁႃႉ မၼ်းတေၺႃးတၢင်းႁၵ်ႉဢၼ်တီႈ ၸႂ်ႉတေႃးသသႂ်ႇၵၼ်ၶႃႈ။ ၼႃႈၵူတ်ႉၼႃႈငေႃးသႂ်ႇၵၼ်ၸွမ်းၼႆၶႃႈ။ ႁႃႉ ပိူၼ်ႈႁွင်ႉဝႃႈ ဢၼ်မၼ်းတေဢွၼ်ႇဢွၼ်ႇဝၢၼ်ဝၢၼ် ဢုၼ်ႇဢုၼ်ႇဢွၼ်ႇဢွၼ်ႇတႄႉ တေဢမ်ႇၸၢင်ႈထူပ်းၶႃႈ။ ၼႃႇႁႃႉ ပေႃးၸႂ်ႉ 03 ၶႃႈၼႃႇ။ ၵမ်းၼႆႉ 05၊ 05 ၼႆႉ ပဵၼ်ႁၵ်ႉဢၼ်တီႈ ႁၵ်ႉၼႂ်းၽၼ်ၶႃႈ။ ဢေႃႈၶႃႈ။ ၵမ်းဝႃႈ ႁၵ်ႉၼႂ်းၽၼ် ဢၼ်ဝႃႈၼႆႉ သူၼေႃႈ သူၼေႃႈ တင်းသူတင်းႁဝ်း ပေႃးဝႃႈႁဝ်းမႃးယူႇၸွမ်းၵၼ်တႄႉ ႁဝ်းတေႁဵတ်းၸိူင်ႉၼႆၼေႃႈ၊ ႁဝ်းတေသၢင်ႈၸိူင်ႉၼႆၼေႃႈ၊ ႁဝ်းတေတႄႇၸိူင်ႉၼႆၼေႃႈ၊ မၼ်းပဵၼ်ႁၵ်ႉၼႂ်းၽၼ်ၶႃႈ။ ၵူၺ်းၵႃႈ ပေႃးမႃးယူႇၸွမ်းၵၼ်တႄႉတႄႉ မၼ်းပဵၼ်ၼင်ႇၼၼ်ၶႃႈ။ မၼ်းမိူၼ်ၼႃႈမိုဝ်းလႄႈလင်မိုဝ်း လင်မိုဝ်းလႄႈၼႃႈမိုဝ်းၼႆၵမ်းလဵဝ်ၶႃႈ။ ၶႃႈ ၼႃႇႁႃႉ။ ၶႃႈ ပေႃးၼၼ်ၼႆႉ ဢၼ်မၼ်းပဵၼ်ႁၵ်ႉၼႂ်းၽၼ် ႁၵ်ႉၽၼ်ၵၢင်ဝၼ်း ၶႃႈ ၼႃႇႁႃႉၼႃႇ။ ၵမ်းၼႆႉ ပေႃးပဵၼ်ၸႃႉဢၼ် ၼႂ်းမၢႆၽူင်းမီး 06 ၸွမ်းၼၼ်ႉၶႃႈ။ တၢင်းႁၵ်ႉၼႆႉ ဢၼ်ၼႆႉႁဝ်းလၢတ်ႈလွင်ႈတၢင်းႁၵ်ႉယူႇၶႃႈၼႃႇ။ ၶႃႈ ၼႃႇႁႃႉ။ ပေႃးၼႂ်းမၢႆၽူင်းမီး 06 တင်းၼၼ်ႉၼႆႉ တၢင်းႁၵ်ႉတေပဵၼ်ႁၵ်ႉဢၼ်ပိူၼ်ႈႁွင်ႉဝႃႈ ႁၵ်ႉၸႂ်ဢမ်ႇမၼ်ႈၵႅၼ်ႇ ႁၵ်ႉဢမ်ႇမၼ်ႈၵိုမ်း ႁၵ်ႉလိုမ်းငၢႆႈ။ ၶႃႈ ၼႃႇႁႃႉ။ ၵမ်းၼႆႉ ပေႃးမီး 08 ၼႂ်းမၢႆၽူင်းၶႃႈ ၼႃႇႁႃႉ၊ ပေႃးမီး 08 ၼႂ်းမၢႆၽူင်းၼႆႉ လွင်ႈတၢင်းႁၵ်ႉၼႆႉ တေပဵၼ်တၢင်းႁၵ်ႉမိူၼ်ၸိူင်ႉဝႃႈ ၵွပ်ႈပိူဝ်ႈ ၵႃႇမၵုင်ႇႁႅင်းဢႃႈ။ ဢေႃႈ ပေႃးၸႂ်ႉ 08 ၼႆႉ ၵႃႇမၵုင်ႇႁႅင်း ပိူၼ်ႈႁွင်ႉဝႃႈ ဢႃႇရူမ်ႇထၢင်ႇၽဵတ်ႈၼႆႉ မၼ်းသုင်၊ ၵူၼ်းၵေႃႉလဵဝ်ဢဝ်ဢမ်ႇယူႇၶႃႈ။ ဢေႃႈၶႃႈ ၵၢၼ်ႉပႅတ်ႈဢႃႈ။ ၵွပ်ႈၼၼ်ၼႆႉ လူဝ်ႇဢဝ်လၢႆလၢႆၵေႃႉၶႃႈဢေႃႈ၊ မၼ်းၸင်ႇၵွႆႈတေယူႇလႆႈ။ ပေႃးႁဝ်းဢဝ်ၵူၼ်းၵေႃႉလဵဝ်ၼႆႉ မၼ်းၶၢမ်ႇႁဝ်းၶႃႈ။ ဢေႃႈၶႃႈ။ ႁဝ်း ၵွပ်ႈပိူဝ်ႈမၼ်းၶၢမ်ႇႁဝ်းလႄႈ ႁဝ်းၵေႃႈလူဝ်ႇဢဝ်လၢႆလၢႆၵေႃႉ ၼင်ႇႁိုဝ်ၶဝ်တေၶၢမ်ႇႁဝ်းၼၼ်ႉၶႃႈၼႃႇ။ ၸႅၵ်ႇၵၼ်ၵႂႃႇၵေႃႈဢိတ်းၶႃႈ။ ဢေႃႈၶႃႈ။ ၵွပ်ႈၼၼ်ၼႆႉ ပေႃးၸၢင်ႈပဵၼ် 08 ၶဝ်ၼၼ်ႉၼႆႉ ၵမ်ႇမၵုင်ႇႁႅင်း ၵမ်ႇမၵုင်ႇယႂ်ႇၶႃႈ။ ၵွပ်ႈၼၼ်ၼႆႉ ႁၵ်ႉၼႆႉ တေဢမ်ႇပေႃးတီႈၵေႃႉလဵဝ်ၶႃႈ၊ တေၵႂႃႇတၢင်းၼႃႈထႅင်ႈ။ ၵမ်းၼႆႉ ပေႃးၼႂ်းမၢႆၽူင်းမီး ပဵၼ်ၶႃႈ ဢၼ်ၼႆႉ ႁဝ်းဢုပ်ႇလွင်ႈတၢင်းႁၵ်ႉႁႂ်ႈၵွၼ်ႇၼေႃႈ။ တၢင်းႁၵ်ႉ မၼ်းပဵၼ်ဢုပ်ႇၼေႃႈ။ ပေႃးပဵၼ်တၢင်းႁၵ်ႉၼႆႉ မိူၼ်ၸိူင်ႉဝႃႈ ပေႃးပဵၼ် ႁဝ်းလၢတ်ႈလွင်ႈတၢင်းႁၵ်ႉၵၼ်ၼႆႉ မၼ်းၵဵဝ်ႇလွင်ႈသင်ၶႃႈၼႃႇ၊ တၢင်းႁၵ်ႉၵၼ်ၶႃႈ။ ၼႂ်းမၢႆၽူင်း ပေႃးမီး 11 ၼႆႉ မိူၼ်ၸိူင်ႉဝႃႈ ၶီႈၸႃႉ ၸႃႉတေႃႇၵၼ်လႆႈငၢႆႈၶႃႈ။ ၵွပ်ႈၼၼ်ၼႆႉ ပဵၼ်မီးလွင်ႈၸိူင်ႉၼၼ်ၵူၺ်းၶႃႈ။ ၵေႃႈၼႆ ပေႃး 12 ၼႂ်းမၢႆၽူင်းၼႆႉ ပေႃးမီး 12 ၼႃႇႁႃႉ ၽီၶဝ်ႈၽီဢွၵ်ႇၶႃႈ ၼႃႇႁႃႉ။ ၶႂ်ႈလီၵေႃႈလီ ၶႂ်ႈႁၢႆႉၵေႃႈႁၢႆႉၶႃႈ။ ၵူၼ်းၸွမ်းၼႆႉၼႆႉ မီးတိုဝ်ႉတၢင်းတီႈတေပႅတ်ႈၵၼ်လႆႈငၢႆႈၶႃႈ ၼႃႇႁႃႉ။ ၵမ်းၼႆႉ ပေႃးမီး 13 ၼႂ်းမၢႆၽူင်းၶႃႈ ပေႃးမီး 13 ၼႂ်းမၢႆၽူင်းတႄႉ ပေႃးပဵၼ်ၵူၼ်းၸၢႆးၵေႃႈယဝ်ႉ မႄႈယိင်းၵေႃႈလီၶႃႈ တေပဵၼ်မၢႆႈၶႃႈ ပေႃႈမၢႆႈမႄႈမၢႆႈ ၸွမ်းၼႆႉၶႃႈၼႃႇ။ လႄႈမီးသတိ။ ၵမ်းၼႆႉ ပေႃးၼႂ်းမၢႆၽူင်းမီး 18 ၶႃႈ ပေႃးႁၵ်ႉၵေႃႈႁၵ်ႉႁႅင်းၶႃႈ ပေႃးၸင်းၵေႃႈငဝ်းၵေႃႈဢမ်ႇၶႂ်ႈႁၼ်ၶႃႈ ႁၵ်ႉႁႅင်းၸင်းႁႅင်းၶႃႈ ၼႃႇႁႃႉ။ ႁၵ်ႉႁႅင်းၸင်းႁႅင်းၼႆႉ ယင်းပွင်ႇဝႃႈ ႁၵ်ႉဢၼ်တီႈပေႃႉႁူဝ်ပေႃႉတႅၵ်ႇ ပေႃႉၶႅၼ်ပေႃႉမၢၼ်ႈ ၸွမ်းၼၼ်ႉ ပဵၼ်ၵႂႃႇလႆႈၶႃႈ။ ပဵၼ်တၢင်းႁၵ်ႉဢၼ်တီႈရုၼ်းရႅင်းဝႆႉတႄႉတႄႉၶႃႈ။ ပဵၼ်တၢင်းႁၵ်ႉဢၼ်ၸႂ်ႉႁႅင်း။ ၵမ်းၼႆႉ ပေႃးမႃးတူၺ်း 27 ၶႃႈလူး၊ 27 ၼႆႉ ပဵၼ်တၢင်းႁၵ်ႉဢၼ်တီႈတေ ဢမ်ႇၽၢတ်ႇပဵၼ်ၵေႃႈၽၢတ်ႇတၢႆၶႃႈ။ ပဵၼ်တၢင်းႁၵ်ႉဢၼ်တိုၼ်းတေတႅၵ်ႇယၢႆႈၵၼ်ယူႇဝၼ်းၼိုင်ႈၶႃႈ။ ဢမ်ႇမၼ်ႈၵိုမ်းၶႃႈ။ ယဝ်ႉၵေႃႈ ပေႃးပဵၼ် 34 ၼႂ်းမၢႆၽူင်းၶႃႈ ပဵၼ်တၢင်းႁၵ်ႉဢၼ်တီႈလၢတ်ႈပႄႉၵၼ်ၶႃႈ။ ဢဝ်ၵႂၢမ်းဢုပ်ႇၵႂၢမ်းလၢတ်ႈႁႂ်ႈလႄႈ လၢတ်ႈတဵၵ်းတဵင်ၸႂ်ၵၼ် လၢတ်ႈပႄႉၸႂ်ၵၼ်ၶႃႈ။ ၵွပ်ႈၼၼ်ၼႆႉ မီးဢူဝ်းၵၢတ်ႇတီႈတေၽိတ်းထဵင်ၵၼ်လႆႈငၢႆႈၶႃႈ။ မီးတေႃးသၸႂ်ၵၼ်လႆႈငၢႆႈ။ ၵမ်းၼႆႉ ၼႂ်းမၢႆၽူင်း ပေႃးမီး 37 ၼႆၼႆႉ တၢင်းႁၵ်ႉၼႆႉ ၼႂ်းၸၢတ်ႈပၢၼ်ၼႆႉ ဢမ်ႇထၢတ်ႈထၢမ်ဢႃႈ။ ဢၼ်တႃႇတေဝႃႈ သူမ်ဝၢင်ဝႃႈ ႁၵ်ႉထူၼ်ႈၼိုင်ႈ ယဝ်ႉၵေႃႈ ႁၵ်ႉၵႂႃႇသုတ်းၸူဝ်ႈသုတ်းပၢၼ်ၼႆႉ ဢမ်ႇထၢတ်ႈထၢမ်ဢႃႈ။ ပေႃးပဵၼ် 37 မီးၼႂ်းမၢႆၽူင်းၼႆႉ တၢင်းႁၵ်ႉၸိူင်ႉၼႆတႄႉ တေဢမ်ႇယၢၵ်ႈၶႃႈ။ ပေႃးမီး 38 ၼႂ်းမၢႆၽူင်းၶႃႈ တေပဵၼ်ႁၵ်ႉဢၼ်တီႈမၼ်းဢမ်ႇၸႂ်ႈတၢင်းႁၵ်ႉၶႃႈ၊ ပဵၼ်တၢင်းမဝ်းၵူၺ်းၶႃႈ။ မဝ်းၵူၺ်းၶႃႈ။ ပေႃးဢၼ်မဝ်းသၢင်ႇဢဝ်ၵေႃႈ ပေႃးဢၼ်မဝ်း မၼ်းပၢင်ႇဢဝ်ၵေႃႈ မၼ်းသၢင်ႇဢဝ်ၵေႃႈ မၼ်းလိုမ်းၵၼ်ၵႂႃႇ မၼ်းၽၢတ်ႇၵၼ်ၵႂႃႇ မၼ်းႁၢႆၵၼ်ၵႂႃႇၶႃႈ။ ယဝ်ႉၵေႃႈ ပဵၼ်တၢင်းႁၵ်ႉၵေႃႈ ပဵၼ် 38 ၼႂ်းမၢႆၽူင်းၼႆႉၵေႃႈ ပဵၼ်တၢင်းႁၵ်ႉဢၼ်မဝ်းလႄႈ ၸၢင်ႈၵႂႃႇမဝ်းၵူတ်ႉၽူဝ်ပိူၼ်ႈ မေးပိူၼ်ႈ ၸိူင်ႉၼႆၶႃႈ။ ၸၢင်ႈပဵၼ် ပိူၼ်ႈႁွင်ႉဝႃႈ ႁၵ်ႉဢၼ်တီႈ ဢမ်ႇမႅၼ်ႈၼႂ်းသိၼ်ထမ်း ၸိူင်ႉၼၼ်ၶႃႈၼႃႇ ၼႃႇႁႃႉ။ ၵမ်းၼႆႉ ပေႃးမီး 48 ၼႂ်းမၢႆၽူင်းၶႃႈ၊ 48 ၼႂ်းမၢႆၽူင်းၼႆႉ တေႁဵတ်းႁႂ်ႈၽိတ်းၵၼ်သေႇသေႇၶႃႈ ၼႃႇႁႃႉ။ ၵမ်းၼႆႉ ပေႃးမီး 77 ၼႂ်းမၢႆၽူင်းၶႃႈ တေပဵၼ်ႁၵ်ႉဢၼ်တီႈ ပိူၼ်ႈႁွင်ႉဝႃႈ ဢိမ်ႇငၢႆႈ ပိူဝ်ႇငၢႆႈ ၸၢၼ်ႈငၢႆႈ ယဝ်ႉၵေႃႈ ႁႃတၢင်းပျေႃႇၸႂ်ၼႆႉ တိုၵ်ႉဢမ်ႇယၢၵ်ႈၶႃႈ။ ႁႃတၢင်းမူၼ်ႈသိူဝ်းၸႂ် တီႈၼႂ်းတၢင်းႁၵ်ႉၼႆႉ တိုၵ်ႉဝႃႈဢမ်ႇယၢၵ်ႈလႆႈၶႃႈ။ ပေႃးမီး 77 ၼႂ်းမၢႆၽူင်းၶႃႈ။ ဢဝ်ႁူဝ်ၶေႃႈထတ်းၵႂႃႇၶႃႈ ၶူးမိူင်းလီၶႃႈ။ ဢၼ်ၼႆႉ လွင်ႈတၢင်းႁၵ်ႉၼႂ်းမၢႆၽူင်းၵေႃႈ ယဝ်ႉၵႂႃႇၶႃႈ တွၼ်ႈတၢင်းႁၵ်ႉၶႃႈ။ ၵမ်းၼႆႉ မၢႆၽူင်း ႁႂ်ႈတၢင်းႁၵ်ႉလီ ၼႃႈႁိူၼ်းမူၼ်းလီၶႃႈ။ ဢေႃႈ မိူဝ်ႈၵႆႈတၢင်းႁၵ်ႉလီ ၵမ်းၼႆႉတၢင်းႁၵ်ႉလီ ဢဝ်ၵမ်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ၼႃႈႁိူၼ်းမူၼ်းလီ။ ဢေႃႈၶႃႈ မၢႆၽူင်းဢၼ်ႁဵတ်းႁႂ်ႈၼႃႈႁိူၼ်းမူၼ်းလီ တၢင်းႁၵ်ႉလီၶႃႈၼေႃႈ။ မိူၼ်ၸိူင်ႉဝႃႈ ႁၵ်ႉၵၼ်ၵေႃႈ မေႃႁၵ်ႉမေႃပႅင်းၵၼ်ၶႃႈၼေႃႈ။ ၸွမ်းၼႆႉၼႆႉ ပေႃးသင်ဝႃႈ ႁဝ်းၶႂ်ႈပဵၼ်ၼၢင်း ပိူၼ်ႈႁွင်ႉဝႃႈ ၼၢင်းၸိုဝ်ႈ ၼၢင်းၵိၼ်ႇၼရီႇလူင် မိူၼ်ၼင်ႇ ၼၢင်းဢဵၵ်ႇလူင်ၼႆႉၼႃႇၶႃႈၼေႃႈ။ ၼၢင်းသမီးမင်းသႃးၼႆႉ ၼၢင်းသမီးမင်းသႃးလူင် ယူႇႁိူၼ်းလႄႈ ၸဝ်ႈၽူဝ်ၼႆႉ ႁၵ်ႉၼႃႇၼၼ်ႉၼႆႉ လူဝ်ႇၸႂ်ႉမၢႆၽူင်းဢၼ်တီႈ မၼ်းမီး 249 ၶႃႈ ၼႃႇႁႃႉ။ 249 ၼႆႉ မိူၼ်ၼၢင်းမင်းသႃးလူင်ဢႃႉၶႃႈ ၼႃႇႁႃႉ။ ပေႃးၵူၼ်းၸၢႆး လူဝ်ႇၸႂ်ႉမင်းသႃးႁႃႉ။ ပေႃးၵူၼ်းၸၢႆးတႄႉ ပဵၼ်ထႅင်ႈဢၼ်ၶႃႈ၊ ဢၼ်ၼႆႉၵေႃႈ ပဵၼ်ၼၢင်းယိင်းၶႃႈ။ ပေႃးမီး 249 ၼႂ်းမၢႆၽူင်းၼႆႉ တေပဵၼ်ၼၢင်းမင်းသႃးလူင်ၶႃႈ။ ၼၢင်းသမီး ၼၢင်းသမီးလူင်ၶႃႈ ၼႃႇႁႃႉ။ ၵမ်းၼႆႉ ပေႃးသင်ဝႃႈ ၼႂ်းမၢႆၽူင်းမီး 365 ၼႆႉ တေပဵၼ်ၸၢႆးမင်းသႃးၶႃႈ ၼႃႇႁႃႉ၊ တေပဵၼ်ၽြႃးဢဵၵ်ႇလူင်ၶႃႈၼႃႇ။ ပေႃးၼၼ်ၼႆႉ ပေႃးသင်ဝႃႈ ၶႂ်ႈၼႃႈႁိူၼ်းမူၼ်းလီတႄႉ ဢၼ်ၽူႈယိင်းၵေႃႈ ၸႂ်ႉ 249 မႄႈယိင်းၵေႃႈ ၸႂ်ႉ 365 ၼႂ်းမၢႆၽူင်းဢႃႉၼႃႇ၊ ၵေႃႈလႆႈတေႁၵ်ႉတေပႅင်းၵၼ် တေႃႇၸူဝ်ႈသုတ်းပၢၼ်ၶႃႈ။ မီးလုၵ်ႈတဵမ်ဝၢၼ်ႈ မီးလၢၼ်တဵမ်မိူင်း ၸိူင်ႉၼၼ်ၶႃႈၼႃႇ။ ယဝ်ႉၵေႃႈ ပေႃးသင်ဝႃႈ ပေႃးပဵၼ်ၵူၼ်းၸၢႆးၵေႃႈ ၵူၼ်းၼႃႈတႃဢမ်ႇလီသေတႃႉၵေႃႈ ပိူၼ်ႈတူၺ်းၼႆႉ မွၵ်ႇၼႃႈမွၵ်ႇတႃမၼ်းၵီႈဢႃႉ။ ဢေႃႈၶႃႈ။ လီႁဵတ်းၵေႃႈ လီယူႇၸမ် ၼႃႇႁႃႉ၊ လီဢီးလူၸိူင်ႉၼၼ်ၼႃႇ။ ဢေႃႈၶႃႈ။ သင်ပဵၼ်မႄႈယိင်းၵေႃႈ ဢမ်ႇႁၢင်ႈလီႁၢင်ႈလဝ်းသေတႃႉၵေႃႈ ၽႂ်ယူႇၸမ်ၵေႃႈ တိတ်းၸႂ်ၶႃႈ။ ဢေႃႈၶႃႈ။ ပိူၼ်ႈႁွင်ႉဝႃႈ ၸပ်းၸႂ် ၸပ်းၸႂ်။ ဢၼ်ပိူၼ်ႈမီးၵႂၢမ်းၸၢပ်ႈလႅပ်ႈဝႆႉဝႃႈ ဢၼ်မႄႈယိင်းၶဝ်ၼႆႉ ၵႆႉလႄႇပဵၼ်ၼႃႈၽႃႈၶႃႈလူးၼေႃႈ။ ၼႃႈလၢႆးၼႆၶႃႈ။ ၵွပ်ႈၼၼ် ဢၼ်ၸႃႉ ၼၢင်းယိင်းဢၼ် ၸႂ်ႉမၢႆၽူင်း 239 ၼႃႇႁႃႉ ဢမ်ႇၼၼ်ၵေႃႈ 193 ၸွမ်းၼႆႉၼႆႉ သွင်ၸုပ်ႈၼႆႉၼႆႉ ပဵၼ်မႄႈယိင်းၸႃႉ ဢၼ်ပိူၼ်ႈႁွင်ႉဝႃႈ ပဵၼ်ၽူႈၸၢႆးၼၢင်းယိင်း ဢၼ်ၸႃႉမုၵ်ႉၸုမ်း ဢၼ်ပိူၼ်ႈႁွင်ႉဝႃႈ ၼႃႈလၢႆးၶႆႇၼူၵ်ႉၶိတ်း ၽႂ်ႁၼ်ၵေႃႈ ၸႂ်တိတ်းၸွမ်းၼၼ်ႉၶႃႈ။ ၸႃႉပဵၼ် 239 လႄႈ 193 ၶႃႈၼႃႇ။ ၵမ်းၼႆႉ ပေႃးသင်ဝႃႈ ၵူဝ်မေးမီးၸူႉ ၵူဝ်ၽူဝ်မီးၸူႉ ၵူဝ်ၽူဝ်ၵူဝ်မေးၵႂႃႇၼွၵ်ႈၸႂ်ၸိူင်ႉၼႆၶႃႈၼႃႇ။ ဢေႃႈၶႃႈ။ ၶႂ်ႈၸႂ်ႉမၢႆၽူင်းဢၼ်ပဵၼ် 245 ၶႃႈ။ ပေႃးပဵၼ် 245 ၼႆတႄႉ ၽူဝ်မေးၼႆႉ ၼွၵ်ႈၸႂ်ၵၼ်ၶႃႈ ၼႃႇႁႃႉ။ ယဝ်ႉၵေႃႈ သင်ဝႃႈၽႂ်လႄႈပဵၼ်ၵူၼ်းၸၢႆးလႄႈ ၶႂ်ႈႁႂ်ႈၼၢင်းယိင်းတူၺ်း မိူၼ်ၼင်ႇဝႃႈ ပဵၼ်ၵူၼ်းၸၢႆးၸႅတ်ႈၸႅတ်ႈမၢၼ်ႇမၢၼ်ႇ ၸိူင်ႉၼၼ်ၶႃႈၼႃႇ။ ဢေႃႈၶႃႈ။ ဢၼ်ပဵၼ် ပေႃးထႆးပိူၼ်ႈႁွင်ႉဝႃႈ သုၽၢပ်ႈပုရုတ်ႉ။ ဢေႃႈၶႃႈ။ ၼႃႇႁႃႉ။ ပေႃးၶႂ်ႈႁႂ်ႈၵူၼ်းတၢင်းၼွၵ်ႈတူၺ်းႁဝ်း ႁၼ်ထိုင်ၸိူင်ႉၼၼ်ၼႆ လူဝ်ႇၸႂ်ႉမၢႆၽူင်းဢၼ်ပဵၼ် 456 ၶႃႈ ၼႃႇႁႃႉ 456။ ဢမ်ႇၼၼ်ၵေႃႈ သင်ဝႃႈ ၶႂ်ႈႁႂ်ႈမႄႈယိင်း ၶႂ်ႈႁႂ်ႈၽူဝ်ႁဝ်းဢဝ်ၸႂ်ဢိတ်းၼိုင်ႈ၊ ၵူၼ်းၸၢႆး ၶႂ်ႈႁႂ်ႈၼၢင်းယိင်းၶဝ်ပွင်ႇၸႂ်ပၼ်ဢိတ်းၼိုင်ႈၼႆၼႆႉ ႁႂ်ႈၸႂ်ႉမၢႆၽူင်း 424 ၶႃႈ။ ဢေႃႈၶႃႈ။ ပေႃး 424 ၼႆႉ မေႃဢွၼ်ၵၼ်မႃးၵမ်းလဵဝ်ၶႃႈဢေႃႈ။ ပီႈဢိူၺ် ပီႈ ပီႈဢိူၺ် ၵိၼ်ၶဝ်ႈႁႃႉပီႈ၊ ၵိၼ်ၼမ်ႉႁႃႉပီႈ၊ ၵႂႃႇလႂ်မႃးလႃႇပီႈ ၸွင်ႇႁိုဝ်ပီႈ ၼႆၼႃႇၶႃႈၼေႃႈ။ ၸွမ်းၼႆႉၼႆႉ 424 ၶႃႈ ၼႃႇႁႃႉ တေလီ။ ဢမ်ႇၼၼ်ၵေႃႈ သင်ဝႃႈ ၽႂ်ၶႂ်ႈမီးမွၵ်ႇၼႃႈမွၵ်ႇတႃ ၵီႈပိူၼ်ႈႁွင်ႉမီးသၼေႇ မႅတ်ႉတႃႇဢၸုၼ်ႉလီ။ ပေႃးၶႂ်ႈမီးမႅတ်ႉတႃႇဢၸုၼ်ႉလီ မိူၼ်ၼင်ႇၼမ်ႉမၼ်းၽၢႆးၼၼ်ႉၶႃႈၼေႃႈ။ ၵေႃႈၶႂ်ႈမီးမႅတ်ႉတႃႇဢၸုၼ်ႉလီ မိူၼ်ၼင်ႇၼမ်ႉမၼ်းၽၢႆးၼၼ်ႉ ၼမ်ႉမၼ်းသၼေႇၼၼ်ႉၶႃႈၼေႃႈ။ ႁႂ်ႈၸႂ်ႉမၢႆၽူင်းၸွမ်းၼႆႉၶႃႈ 232 323 324 423 မီးသီႇၸုမ်းၶႃႈၼေႃႈ။ ၸုမ်းၼိုင်ႈ 232 ၼႃႇႁႃႉ၊ ထႅင်ႈၸုမ်းၵေႃႈ 323 ၼႃႇ၊ ထႅင်ႈၸုမ်းၵေႃႈ 324 ၼႃႇ၊ ထႅင်ႈၸုမ်းၵေႃႈ 423။ ပေႃးၸႂ်ႉမၢႆၽူင်းဢၼ်သီႇၸုမ်းၼႆႉတႄႉ ယူႇၼႂ်းမၢႆၽူင်းၼႆႉတႄႉ လိူဝ်ဢၼ်ၼမ်ႉမၼ်းၽၢႆးၵွၼ်ႇၼႃႇ။ ဢေႃႈၶႃႈ။ ဢၼ်လွင်ႈဢၸုၼ်ႉၼႆႉၼႃႇ ႁႅင်း ဢၸုၼ်ႉႁႅင်းၼႃႇၶႃႈ ၼႃႇႁႃႉ။ ဢမ်ႇၼၼ်ၵေႃႈ သင်ဝႃႈ ၶႂ်ႈလႆႈၽူဝ်တၢင်ႇဝၢၼ်ႈတၢင်ႇမိူင်း ၶႂ်ႈလႆႈၽူဝ်တၢင်ႇၶျၢတ်ႈ ၵူၼ်းတၢင်ႇၶိူဝ်း ၶႂ်ႈလႆႈၽူဝ် ၶႂ်ႈလႆႈမေးၸၢဝ်းတၢင်ႇၶိူဝ်း ၶႂ်ႈလႆႈၽူဝ်ၸၢဝ်းတၢင်ႇၶိူဝ်း တၢင်ႇၽႃႇသႃႇ ၸွမ်းၼၼ်ႉၼႆႉ ႁႂ်ႈၸႂ်ႉမၢႆ ၼႂ်းမၢႆၽူင်းၼႆႉ ႁႂ်ႈၸႂ်ႉ 636 ၶႃႈ ၼႃႇႁႃႉ 636။ ဢမ်ႇၼၼ်ၵေႃႈ ၶႂ်ႈႁႂ်ႈတၢင်းႁၵ်ႉၵေႃႈလီ ငိုၼ်းၵေႃႈၶွၼ်ႈ ဢေႃႈၶႃႈ ၼႃႇႁႃႉ တၢင်းႁၵ်ႉၵေႃႈလီထူၼ်ႈ ငိုၼ်းၵေႃႈၶွၼ်ႈၼႂ်းထူင် ဢေႃႈၶႃႈ ၸွမ်းၼႆႉၼႆႉ ႁႂ်ႈၸႂ်ႉမၢႆၽူင်း 265 ၶႃႈ ၼႃႇႁႃႉ။ ၼႂ်းမၢႆၽူင်းၼၼ်ႉ မီး 265 ၶႃႈ တေလီၶႃႈ။ ပေႃးၸိူင်ႉၼၼ်ၼႆႉ ဢၼ်ၼႆႉပဵၼ်မၢႆၽူင်းဢၼ်တီႈႁဝ်းသိၼ်သႄလႆႈလၢတ်ႈထိုင်ၶႃႈၼေႃႈ။ ဝႃႈမၼ်း ဢၼ်လွင်ႈလီၼႆႉ မီးၸိူင်ႉၼႆၶႃႈ ၼႃႇႁႃႉ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈတေထၢမ် မၢႆၽူင်းဢၼ်လႂ် ၵိုင်ႇလီဝႄႈ မီးတူဝ်သင်လၢႆလၢႆၶႃႈ။ သင်ဝႃႈမီးၼႆၵေႃႈ ၼႅတ်ႈႁႂ်ႈလႅၵ်ႈဝႆးဝႆးႁေ တေလႆႈပူၼ်ႉတၢင်းတုၵ်ႉၶၶႃႈၼေႃႈ။ ဢၼ်ထုၵ်ႇလီဝႄႈၶႃႈ။ ဢေႃႈၶႃႈ မၢႆၽူင်းဢၼ်ထုၵ်ႇလီဝႄႈၶႃႈၼေႃႈ။ မၢႆၽူင်းဢၼ်ထုၵ်ႇလီဝႄႈၼႆႉ 0 ၶႃႈ။ ၼႂ်းမၢႆၽူင်းၼၼ်ႉ ဢဝ်ဝႆႉ 0 တူဝ်ႁႅၵ်ႈၵူၺ်းၶႃႈ ႁဝ်းဢမ်ႇၼပ်ႉ။ လိူဝ်ၼၼ်ႉၼႆႉ ၼပ်ႉမူတ်းၶႃႈ။ ပေႃးမီး 0 ၼႆႉ တိုၵ်ႉဢမ်ႇလီၶႃႈ။ ဢေႃႈ ပေႃးမီး 0 ၼႆႉ ယေႃးၵႃႇၼႂ်းတူဝ်ၼႆႉ တိုၵ်ႉမီးဝႆႉၵမ်းလဵဝ်ၶႃႈ။ ဢေႃႈၶႃႈ မၼ်း ပေႃးၸႂ်ႉ 0 ၵႂႃႇၶၢဝ်းႁိုင် ဢဝ်ဝႃႈဢၢၼ်ႇႁူဝ်ပီဝႃႈၼႆ ယေႃးၵႃႇၼႆႉ ၽုတ်းပေႃႇမီးမႃးၵမ်းလဵဝ်ၶႃႈ။ ဢမ်ႇတွၼ်ႉပဵၼ်ၵေႃႈပဵၼ် ဢမ်ႇတွၼ်ႉၺႃးၵေႃႈၺႃးၶႃႈ။ ဢမ်ႇတွၼ်ႉမီးမႃးၵေႃႈ ပေႃႇမီးမႃးၶႃႈ။ ၵွပ်ႈၼၼ် 0 ၼႆႉ တိုၵ်ႉဢမ်ႇလီမီးၶႃႈ။ 0 ၶႃႈၼႃႇ မီးတီႈလႂ်ၵေႃႈယဝ်ႉ ၼႂ်းတၢင်းလင်ၵဝ်ႈတူဝ်ၼၼ်ႉ တိုၵ်ႉဝႃႈဢမ်ႇလီၶႃႈ တေပဵၼ်ယေႃးၵႃႇၶႃႈ။ ဢေႃႈၶႃႈ ၼႃႇႁႃႉ။ ယဝ်ႉၵေႃႈ ဢၼ်လီဝႄႈထႅင်ႈၼႆႉ ပဵၼ် 12 ၶႃႈ။ 12 ၼႆႉ တေမီးၵၢၼ်ၽိတ်းထဵင်ၵၼ်ၶႃႈ။ တေပဵၼ်သူပ်းပဵၼ်ၵႂၢမ်းၶႃႈ။ ဢေႃႈၶႃႈ ဢၼ်ၼၼ်ႉ ဢမ်ႇလီမီးၶႃႈ။ ၼႂ်းမၢႆၽူင်းၼႆႉ 12 ယဝ်ႉၵေႃႈ 18 ၵေႃႈ ဢမ်ႇလီမီးၶႃႈ ၼႂ်းမၢႆၽူင်းၼႆႉ။ ဢေႃႈၶႃႈ သင်ဝႃႈမီး 18 ၼႂ်းမၢႆၽူင်းၼႆႉ တေၺႃးႁၵ်းလင်ၵၼ်ၶႃႈ။ ဢေႃႈၶႃႈ ႁၵ်းလင်ၵၼ် ဢမ်ႇၼၼ်ၵေႃႈ ႁဝ်းႁဵတ်းလီတေႃႇပိူၼ်ႈ ပိူၼ်ႈဢမ်ႇလီၼိူဝ်ႁဝ်းၶႃႈ။ ဢေႃႈၶႃႈ ဢၼ်ထႆးႁွင်ႉဝႃႈ ทำคุณคนไม่ขึ้น ၼၼ်ႉၶႃႈၼႃႇ။ ဢေႃႈၶႃႈ ၵွပ်ႈၼၼ် ပဵၼ်ၸိူင်ႉၼၼ်ၶႃႈ။ ယဝ်ႉၵေႃႈ ဢၼ်ပဵၼ် 13 ၶႃႈၼႃႇ။ 13 ၼႆႉၵေႃႈ ၵူၼ်းတၢင်ႇၸၢဝ်းၶိူဝ်း တၢင်ႇၽႃႇသႃႇ မိူင်းၼွၵ်ႈၼႆႉ ပိူၼ်ႈဢမ်ႇၸႂ်ႉၶႃႈၼႃႇ 13 ၼႆႉ။ ပေႃးၸႂ်ႉၼႆ ၸၢင်ႈမီးၽေးၵိုင်ႉၵၢင်ႉၶႃႈ။ ဢၼ်ပိူၼ်ႈႁွင်ႉဝႃႈ อาถรรพ์ อุบัติเหตุ ၼၼ်ႉၶႃႈၼႃႇ။ ၸၢင်ႈမီးၽေးၵိုင်ႉၵၢင်ႉၶႃႈ ဢမ်ႇလီၸႂ်ႉၶႃႈ။ ယဝ်ႉၵေႃႈ ဢၼ်ပဵၼ် 27 ၵေႃႈ ဢမ်ႇလီၸႂ်ႉၶႃႈ။ မီးၼီႈမီးသိၼ်ၶႃႈ။ ဢေႃႈၶႃႈ မီးၼီႈမီးသိၼ်ၼႆႉ ႁဝ်းပဵၼ်ၼီႈပိူၼ်ႈၵေႃႈလႆႈ ပိူၼ်ႈပဵၼ်ၼီႈႁဝ်းၵေႃႈ ၸၢင်ႈလႆႈမိူၼ်ၵၼ်ၶႃႈ။ ဢေႃႈၶႃႈ ၵွပ်ႈၼၼ် ႁဝ်းတေၵပ်းၵၢႆႇလူၺ်ႈလွင်ႈၼီႈသိၼ်ၶႃႈ။ ဢမ်ႇလီၸႂ်ႉၶႃႈ မီးၼီႈမီးသိၼ်ၶႃႈ။ ဢေႃႈၶႃႈ ပိူၼ်ႈပဵၼ်ၼီႈႁဝ်းဢမ်ႇသၢႆ ႁဝ်းပဵၼ်ၼီႈပိူၼ်ႈ ႁဝ်းႁႃသၢႆဢမ်ႇလႆႈ ၸွမ်းၼႆႉၼႃႇႁႃႉ မီးၼီႈမီးသိၼ်ၶႃႈ။ ၵမ်းၼႆႉ ၼမ်ႇပၢတ်ႈ 37 ၶႃႈ ဢမ်ႇလီၸႂ်ႉၶႃႈ။ တေႁဵတ်းႁႂ်ႈ မၼ်းမီးဢၼ်ၵိုတ်း ဢၼ်ၶၢင်ႉ ဢၼ်ၶမ် မီးဢုပသၵ်ႉ ၼႃႇႁႃႉ ပၼ်ႁႃမၼ်းတေၼမ်ၶႃႈ။ ယဝ်ႉၵေႃႈ မီးဢူဝ်းၵၢတ်ႇတီႈတေပဵၼ်ဢုပတ်ႉတိႁဵတ်ႇလႆႈမိူၼ်ၵၼ်ၶႃႈ ၼႃႇႁႃႉ။ ယဝ်ႉၵေႃႈ ၼႃႇႁႃႉ ၼမ်ႇပၢတ်ႈ 6၊ 7 ၶႃႈ။ ၼမ်ႇပၢတ်ႈ 6၊ 7 ၵေႃႈ ဢမ်ႇလီမီးၼႂ်းမၢႆၽူင်းၶႃႈ။ ပေႃးၼမ်ႇပၢတ်ႈ 6၊ 7 ၼႆႉ ႁႃမႃးလႆႈၵႃႈႁိုဝ်ၵေႃႈယဝ်ႉၶႃႈ ဝၢႆးလုၼ်းမႃးသုမ်းၵႂႃႇသဵင်ႈမူတ်းၶႃႈ။ ႁႃလႆႈမႃးၵႃႈႁိုဝ်ၵေႃႈယဝ်ႉ ဝၢႆးလုၼ်းမႃးသုမ်းၵႂႃႇသဵင်ႈမူတ်းၶႃႈ ၼႃႇ။ ပေႃးမီး 6၊ 7 ၼႂ်းမၢႆၽူင်းၼႆႉ မၼ်းတေသုမ်းသဵင်ႈၵူႈမဵဝ်းၶႃႈ။ မၼ်းသုမ်းသဵင်ႈမိူဝ်ႈပဵၼ်သေတႃႉၵေႃႈ သုမ်းသဵင်ႈမိူဝ်ႈတၢႆၶႃႈ။ မိူၼ်ၵၼ်တင်းတၢင်းႁၵ်ႉၶႃႈ။ တၢင်းႁၵ်ႉၵေႃႈ ပေႃးဢမ်ႇၽၢတ်ႇၵၼ်မိူဝ်ႈပဵၼ်ၵေႃႈ ၽၢတ်ႇၵၼ်မိူဝ်ႈတၢႆၶႃႈ။ မၼ်းတိုၼ်းၽၢတ်ႇၵၼ်ၼႆႉ ဢမ်ႇၽၢတ်ႇၵၼ်လီၶႃႈ။ ယဝ်ႉၵေႃႈ လွင်ႈပၢႆးမၢၵ်ႈမီးၼေႃႈ ႁႃလႆႈမႃးတႄႉ ၸိူဝ်းၵေႃႈ တိုၼ်းတေသုမ်းသဵင်ႈၵႂႃႇၶႃႈ။ သင်ဝႃႈဢၼ် ၸႂ်ႉၸွမ်းၼႆၶႃႈၼႃႇ။ ဢႃႇႁႃႉ ဢူဝ်ႇၶေႇ ဢူဝ်ႇၶေႇ။ ပေႃးၼၼ်ၵေႃႈ လွင်ႈဢၼ်တီႈမၢႆၽူင်းတႄႉ မၼ်းမီးၸိူင်ႉၼၼ်ၼႃႇၶႃႈ။ လွင်ႈမၢႆၽူင်းၼႆႉ ဢၼ်ႁဝ်းသိၼ်ၸႄႈၶႂ်ႈမႃးၽၢၵ်ႇတွၼ်ႈ ပေႃႈမႄႈပီႈၼွင်ႉၶဝ်တႄႉ ယဝ်ႉၵေႃႈ မိူဝ်ႈၼႆႉ မၼ်းမီးယူႇ ဢၼ်ႁဝ်းသိၼ်ၸႄႈၶႂ်ႈမႃးၽၢၵ်ႇတွၼ်ႈ ပေႃႈမႄႈပီႈၼွင်ႉၶဝ်ၼႆႉ သြႃႇႁဝ်းသွၼ်မႃးၼႆႉ မီးယူႇမဵဝ်းၼိုင်ႈၶႃႈ။ ၸွင်ႇပေႃႈမႄႈပီႈၼွင်ႉၶဝ် ၶႂ်ႈႁူႉၶႃႈ။ သိၼ်ၸႄႈႁဝ်းၽၢၵ်ႇ သြႃႇႁဝ်းၽၢၵ်ႇမႃးတွၼ်ႈၼႆႉ မီးယူႇၶေႃႈၵႂၢမ်း မီးလၢႆႁူဝ်ၶေႃႈၶႃႈ။ ဢဝ်ၵႂႃႇၵႃႈ မၼ်းမီးယူႇ ၼမ်ႉၵႂၢမ်းၽွၼ်းလီၶေႃႈၼိုင်ႈၶႃႈ တီႈသြႃႇႁဝ်းသွၼ်သိၼ်ၸႄႈမႃးၼႆႉဝႃႈ ပႄႉၵေႃႈမိူၼ်ၵၢၼ်ႉၼႃႇ ႁဝ်းပႄႉပိူၼ်ႈၵေႃႈ မိူၼ်တင်းၵၢၼ်ႉပိူၼ်ႈၼႃႇ။ ဢေႃႈၶႃႈ။ မီးသင်ၽွင်ႈၼႆ ထဵင်ပႄႉ ဢၼ်ပဵၼ်လုၵ်ႈၵႃႉႁဝ်းၼႆႉ ႁဝ်းထဵင်ပႄႉၶဝ်ၵႂႃႇယဝ်ႉ ထဵင်ၵၼ်ၼႃႇ။ ဢေႃႈၶႃႈ။ ႁဝ်းပႄႉၶဝ်ၵႂႃႇယဝ်ႉၼႆ လုၵ်ႈၵႃႉၵေႃႈဢမ်ႇမႃးႁႃႁဝ်းထႅင်ႈၶႃႈ။ ၶႃႈ။ ၼႆႉၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ ယဝ်ႉထႅင်ႈမဵဝ်းၼိုင်ႈ ထဵင်ပႄႉတင်းဢၼ်ဢူၺ်းၵေႃႉလီ ဢၼ်ႁဵတ်းၵၢၼ်ၸွမ်းၵၼ်ၼၼ်ႉ။ ဢေႃႈၶႃႈ။ ပေႃးထဵင်ပႄႉယဝ်ႉၵေႃႈ ဢၼ်တၢင်းမိုတ်ႈၵိုဝ်းၵၼ်ၼၼ်ႉၵေႃႈ သုမ်းသဵင်ႈၵႂႃႇ။ ဢေႃႈၶႃႈ။ ၸွင်ႇၸႂ်ႈၶႃႈ။ ၶႃႈ။ ၼႃႇၶႃႈ။ သၢမ်မႃးၵေႃႈ ထဵင်ပႄႉၸဝ်ႈၼၢႆးၶႃႈ။ ဢေႃႈၶႃႈ။ ထဵင်ပႄႉသြႃႇႁဝ်း။ ပေႃႈလဵင်ႉ ပေႃႈလဵင်ႉမႄႈလဵင်ႉ။ ထဵင်ပႄႉပေႃႈလဵင်ႉမႄႈလဵင်ႉ သြႃႇသမႃးႁဝ်း ၸွမ်းၼင်ႇၶႃႈၼႃႇ။ ၶႃႈ။ ထဵင်ပႄႉၶဝ်ယဝ်ႉၵေႃႈ ၼႃႈၵၢၼ်ႁဝ်းၵေႃႈ ဢမ်ႇၵၢဝ်ႈၼႃႈၶႃႈ။ ဢေႃႈၶႃႈ။ မၼ်းၵႂႃႇတၢင်းၼႃႈလႆႈၶႃႈ။ ဢမ်ႇတူဝ်ႈတွၼ်းလႆႈ။ ဢမ်ႇတူဝ်ႈတွၼ်းလႆႈၶႃႈ။ ၸွင်ႇၸႂ်ႈၶႃႈၼႆႉ။ ဢႃႇႁႃႉ ယဝ်ႉၵေႃႈ ပေႃးႁဝ်းထဵင်ပႄႉပီႈပႄႉၼွင်ႉႁဝ်းၶႃႈ ပိူၼ်ႈႁွင်ႉထဵင်ပႄႉပီႈၼွင်ႉႁဝ်းၶႃႈၼႃႇ။ ဢေႃႈၶႃႈ။ ပေႃးထဵင်ပႄႉပီႈၼွင်ႉႁဝ်းၼႆႉ ဢၼ်ပဵၼ်ပီႈၼွင်ႉ ဢၼ်ပဵၼ်ပီႈပဵၼ်ၼွင်ႉၵၼ်ၵေႃႈ သဵင်ႈႁၢႆၵႂႃႇၶႃႈ။ သုမ်းႁၢႆၵႂႃႇၶႃႈ။ ပဵၼ်ၼၼ်ႁိုဝ်။ ႁၢႆလၢႆၵႂႃႇၼႃႇ။ ႁၢႆလၢႆၵႂႃႇၶႃႈ ဢၼ်ပဵၼ်ပီႈၼွင်ႉၵၼ်ၼၼ်ႉ။ ၵမ်းၼႆႉ ပေႃးႁဝ်းထဵင်ၵၼ်တင်းဢူၺ်းၵေႃႉႁဝ်း ဢၼ်မိုတ်ႈၵိုဝ်းၸမ်ၸႂ်ၵၼ်ၼၼ်ႉ ဢေႃႈၶႃႈ ႁဝ်းထဵင်ပႄႉၶဝ်ယဝ်ႉၵေႃႈ ဢၼ်ပဵၼ်ဢူၺ်းၵေႃႉႁဝ်း ဢၼ်မိုတ်ႈၵိုဝ်းၸမ်ၸႂ်ၵၼ်ၼၼ်ႉၵေႃႈ ၵႄႇၵႂႃႇ မဝ်မၢင်ၵႂႃႇ ၸၢင်ၵႂႃႇ ဢေႃႈ ဢေႃႈၶႃႈ ၼႃႇႁႃႉ။ ၵမ်းၼႆႉ ပေႃးႁဝ်းထဵင်ပႄႉၵၼ်တင်းၵေႃႉႁၵ်ႉႁဝ်း ၼႃႇႁႃႉ ပေႃးထဵင်ပႄႉၵၼ်တင်းၵေႃႉႁၵ်ႉႁဝ်းၵေႃႈ တၢင်းႁၵ်ႉႁဝ်း ဢၼ်ႁဝ်းႁၵ်ႉၵၼ်ၼၼ်ႉၵေႃႈ ၸၢင်ၵႂႃႇ မိူၼ်ၵိူဝ်ဢဝ်ၵႂႃႇ ၼိုင်ႈမဵတ်ႉလႄႈ ဢဝ်ၵႂႃႇၸႄႈၼႂ်းၼမ်ႉပၢင်ႇလၢႆႇၼၼ်ႉၼႃႇ မၼ်းၸၢင်ၵႂႃႇၸိူင်ႉၼၼ်ၶႃႈ တၢင်းၸဵမ်မၼ်းၼၼ်ႉ ၸွင်ႇၸႂ်ႈၶႃႈႁိုဝ်။ ဢမ်ႇၼၼ်ၵေႃႈ ထဵင်ပႄႉၽႂ်ၵေႃႈယဝ်ႉၼႃႇ ႁဝ်းထဵင်ပႄႉၵႂႃႇၵေႃႈ ႁဝ်းဢမ်ႇလႆႈသင်မႃး။ ဢေႃႈၶႃႈ။ ၵွပ်ႈၼၼ်ၼႆႉ ႁဝ်းထဵင်တူဝ်ၵဝ်ႇႁဝ်း ႁဝ်းပႄႉတူဝ်ၵဝ်ႇႁဝ်း ယင်းတေပဵၼ်ၽွၼ်းလီၵွၼ်ႇဢေႃႈ ၸႂ်ႈႁိုဝ်။ ဢေႃႈၶႃႈ။ ၵွပ်ႈပိူဝ်ႈႁဝ်းထဵင်ပႄႉတူဝ်ၵဝ်ႇႁဝ်းၼႆၼႆႉ တူဝ်ၵဝ်ႇႁဝ်းၵေႃႈ တေၵႅၼ်ႇၶႅင်ၶိုၼ်ႈ တေမၼ်ႈၵိုမ်းၶိုၼ်ႈ ယဝ်ႉၵေႃႈ တေၶိုၼ်ႈယႂ်ႇမႂ်ႇသုင် ၼႂ်းၽဝၸၢတ်ႈပၢၼ် ယဝ်ႉၵေႃႈ တေဢွင်ႇမၢၼ် တေပႄႉၵူႈလွင်ႈလွင်ႈ ပေႃးႁဝ်းပႄႉတူဝ်ပႄႉၸႂ်ႁဝ်းယဝ်ႉၼႆ မၼ်းပဵၼ်ၼၼ်ႁိုဝ်။ ဢၼ်ၼႆႉၵေႃႈ ပဵၼ်လွင်ႈၵႂၢမ်းၼမ်ႉတွၼ်းၽွၼ်းလီ ဢၼ်တီႈဝႃႈ ထဵင်ပႄႉၵေႃႈမိူၼ်ၵၼ်ၶႃႈ။ ဢၼ်ၼႆႉတႄႉ ႁဝ်းၶႂ်ႈဢဝ်မႃးၽၢၵ်ႇတွၼ်ႈ ပေႃႈမႄႈပီႈၼွင်ႉႁဝ်းၶဝ်ၵေႃႈ ဢၼ်ၶေႃႈၵႂၢမ်းမိူဝ်ႈၼႆႉတႄႉ ၵႂၢမ်းဢွၼ်ႇၵႂၢမ်းဝၢၼ် ပွတ်းဢွၼ်ႇဢိတ်းၼိုင်ႈ မၼ်းမီးတႄႉ မီးၸိူင်ႉၼင်ႇၼႆ။ ဢၼ်ၼႆႉႁွင်ႉၸိုဝ်ႈဝႃႈ လၢႆးၵၢၼ်သိၼ်သႄၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ် 9 ၵလႃး 2562 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်းၶႃႈ ၶၢဝ်းယၢမ်း 8 မူင်း ၵၢင်ၶမ်ႈၵၢင်ၶိုၼ်းၶႃႈၼႃႇ ၼႃႇႁႃႉ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ လႄႈၵေႃႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်းၶႃႈ။ ႁူဝ်ၶေႃႈဢၼ်ႁဝ်းမၵ်းမၼ်ႈဝႆႉတႄႉ မီးယူႇ 10 ႁူဝ်ၶေႃႈၶႃႈ။ ဢမ်ႇဝႃႈတေပဵၼ်မိူဝ်ႈၽုၵ်ႈ တူဝ်သတ်းဢီႈသင် တေဢမ်ႇမႅၼ်ႈၵၼ်၊ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈဢီႈသင်၊ မိူဝ်ႈၽုၵ်ႈထုၵ်ႇလီသႂ်ႇသိူဝ်ႈၶူဝ်းသီသင် ႁႂ်ႈၽီသၢင်သတ်းၵူၼ်း မီးမဵတ်ႉတႃႇၼိူဝ်ႁဝ်း ႁႂ်ႈပၢႆးယူႇလီၶႅမ်ႉမႃး၊ မိူဝ်ႈၽုၵ်ႈထုၵ်ႇလီသႂ်ႇသိူဝ်ႈၶူဝ်းသီသင် ႁႂ်ႈပၢႆး ပိူၼ်ႈႁွင်ႉဝႃႈ ႁႂ်ႈထၢတ်ႈၸႂ်ႁဝ်းႁႅင်းၶိုၼ်ႈမႃးၼႃႇ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီႁၢင်ႈ ႁႂ်ႈၵႃႉဢွင်ႇၶၢႆမၢၼ် မီးသုၼ်ႇမီးလၢပ်ႈ လႆႈၼမ်ႉယွၼ်ႉလီမၼ်းၼႃႇႁႃႉ။ ယဝ်ႉၵေႃႈ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်းၵႂႃႇတၢင်းလႂ် ၽီသၢင်သတ်းၵူၼ်း မီးမႅတ်ႉတႃႇၼိူဝ်ႁဝ်း။ မိူဝ်ႈၽုၵ်ႈ ထုၵ်ႇလီၵႂႃႇဢွၵ်ႇတၢင်းၵႂႃႇၵႃႉၵႂႃႇၶၢႆတၢင်းလႂ် တေလႆႈၼမ်ႉယွၼ်ႉ မီးသုၼ်ႇမီးလၢပ်ႈ မီးသုၼ်ႇမီးမၢၼ်ၼႃႇႁႃႉ။ မိူဝ်ႈၽုၵ်ႈ ထုၵ်ႇလီတႄႇၸႃႉပထမ ၵေႃႇတင်ႈႁဵတ်းၵၢၼ်ႁၢင်ႈ လႄႈ တေပဵၼ်ၽွၼ်းလီတႃႇတူဝ်ႁဝ်း။ မိူဝ်ႈၽုၵ်ႈ ထုၵ်ႇလီမီးသတိလွင်ႈႁၢင်ႈ။ မိူဝ်ႈၽုၵ်ႈ ဢၼ်မႄႈမၢၼ်းၸပ်းတွင်ႉ ပႃးမၢၼ်း ပႃးသၼ်ႇထေႇၶဝ်တင်းၼမ် ထုၵ်ႇလီဝႆႉသတိလွင်ႈႁၢင်ႈ။ 10 ႁူဝ်ၶေႃႈၼႆႉ ႁဝ်းၵေႃႈတေလၢတ်ႈၵူႈဝၼ်း ဝၼ်းပုၵ်ႇမၢၼ်ႇၶႃႈ။ ဢၼ်ၼႆႉတႄႉ ၵေႃႈၵမ်ႉမိူၼ်ၵၼ်ႁႂ်ႈဝၼ်းၶႃႈ။ ယဝ်ႉၵေႃႈ ပေႃးဝႃႈႁၼ်ဝႃႈမီးၽွၼ်းလီၼႃႇ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇယိၼ်းႁဝ်းၶဝ် ၸွႆႈၵၼ်သျႄး ပၼ်ႁႅင်းၸႂ်သိၼ်ႇသႄႇဢိတ်းၼိုင်ႈၼႃႇႁႃႉ၊ ပၼ်ႁႅင်းၸႂ်သိၼ်ႇသႄႇ တႄႉ တၢင်းၶူးမိူင်းလီႁဝ်းဢိတ်းၼိုင်ႈၼႃႇႁႃႉ။ ယဝ်ႉၵေႃႈ ႁဝ်းသိၼ်ႇသႄႇၵေႃႈ ယွၼ်းသူးတွင်း ႁႂ်ႈပေႃႈမႄႈပီႈၼွင်ႉ ဢူၺ်းၵေႃႉလီႁဝ်းၶဝ် တင်းမူတ်းတင်းသဵင်ႈၼႃႇႁႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵေႃႉသေၵမ်းၶႃႈ။ ယဝ်ႉၵေႃႈ ပေႃးပႃးၸႂ်ထၢမ်လွင်ႈႁူင်းၸုၺ်ႉ လႄႈ တူၺ်းပေႇတၢင်ႇၵႃႇလႃႇၽၢႆႇတႃႇတိပ်ႉၼႃႇႁႃႉ တင်းၵႃႇလႃႇႁႃႈထၢတ်ႈ ၵပ်းသိုပ်ႇသိၼ်ႇသႄႇလႆႈတီႈမၢႆၾူၼ်း 065 669 9363၊ 065 669 9363၊ 065 669 9363။ ထွမ်ႇတူၺ်းလီလီ ထႅင်ႈၵမ်းၶႃႈၼေႃႈ။ မၢႆၾူၼ်းသိၼ်ႇသႄႇၶႃႈ 065 669 9363 ၶႃႈ။ သိၼ်ႇသႄႇယူႇလင်ဝတ်ႉပႃႇပဝ်ႈၶႃႈ။ ပေႃးၽႂ်ၶႂ်ႈၶဝ်ႈမႃးႁႃသိၼ်ႇသႄႇၵေႃႈ မႃးတၢင်းလင်ဝတ်ႉပႃႇပဝ်ႈၼႆႉၶႃႈၼေႃႈ။ ယဝ်ႉၵေႃႈ ထူဝ်းမႃးတီႈမၢႆၾူၼ်းၼႆႉၶႃႈ။ ႁဝ်းမိူဝ်ႈၼႆႉ သိၼ်ႇသႄႇၵေႃႈ ယွၼ်းဢဝ်တၢင်းႁူႉပၢႆးႁၼ် မႃးတွၼ်ႈပေႃႈမႄႈပီႈၼွင်ႉၶဝ်ၵၼ်ၼႆၶႃႈ။ သူးတွင်းႁႂ်ႈပေႃႈမႄႈပီႈၼွင်ႉၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ လႆႈထွမ်ႇၸွမ်းၵၼ်မႃးၵေႃႈ တဵမ်ထူၼ်ႈယဝ်ႉၶႃႈၼေႃႈ။ လႆႈႁူႉတၢင်းႁၼ် လႆႈတၢင်းႁူႉတၢင်းႁၼ် မိူၼ်ၼင်ႇဝႃႈ လႅၵ်ႈလၢႆႈ တၢင်းႁူႉတၢင်းႁၼ်ၵၼ် ထွမ်ႇတူၺ်းၶႃႈၼေႃႈ။ ဢမ်ႇဝႃႈလွင်ႈလႂ်ၶႃႈၼေႃႈ ၸႂ်ႉသတိဝီႇရိယထွမ်ႇတူၺ်းၼႃႇ ဝီႇရိယ ၸႂ်ႉသတိၺၢၼ်ႇပိင်ႇၺႃႇထွမ်ႇတူၺ်း။ သင်ဝႃႈ ပေႃႈမႄႈပီႈၼွင်ႉၶဝ်ထွမ်ႇလႄႈ ပဵၼ်ၽွၼ်းလီၼႆၵေႃႈ ယိၼ်းႁူမ်ယိၼ်းၸူမ်းၸွမ်းၶႃႈ။ တဵၵ်းထုၵ်ႇၸႂ် တဵၵ်းသျႄးပၼ် မိူၼ်ၼင်ႇၸိၼ်ႇသႄႇယွၼ်းၼၼ်ႉၶႃႈၼေႃႈ။ သင်ဝႃႈမီးၽွၼ်းလီယူႇၼႆၵေႃႈ ႁဵတ်းၵေႃႉၵၼ် တူၺ်းၵၼ်ၵႂႃႇ ၵူႈဝၼ်းဝၼ်းၶႃႈၼေႃႈ။ ၵႂၢမ်းထၢမ်တႄႉ တေမီး 10 ၶေႃႈ မိူၼ်ၼင်ႇၸိၼ်ႇသႄႇဢၢၼ်ႇၼႆၼၼ်ႉၶႃႈ။ ႁဝ်းၶႃႈတေထၢမ်ၵူႈဝၼ်း ၵူႈဝၼ်းဝႃႈ တေၵႂႃႇတၢင်းလႂ်မီးလၢပ်ႈ ၼုင်ႈၶူဝ်းသင်ႁႂ်ႈၵႃႉၶၢႆလီ ၸိူင်ႉၼႆၼေႃႈ။ ယဝ်ႉၵေႃႈ ထၢတ်ႈၸႂ်ႁႅင်းၸႂ် ႁႂ်ႈပူတ်းတွၼ်းမႃး တူဝ်တွၼ်းၶိုၼ်းလီ ဢမ်ႇၼၼ်ၵေႃႈ ပၢႆးယူႇလီ ဢၼ်ယုပ်ႈယွမ်းၵႂႃႇ ႁႂ်ႈၶိုၼ်းလီၶိုၼ်း ၸိူင်ႉၼႆၵေႃႈ တေထၢမ်ၵူႈဝၼ်းၶႃႈၼေႃႈ။ ၵေႃႈ ႁဵတ်းၵေႃႉၵၼ်ၵႂႃႇ ၵူႈဝၼ်းဝၼ်း ထွမ်ႇၸွမ်းၵၼ်ၵႂႃႇ ၵူႈဝၼ်းဝၼ်းၶႃႈ။ သင်ဝႃႈ ၸိူဝ်းဝႃႇသၼႃႇပႃးၼေႃႈ ၵေႃႈ ယိၼ်းႁူမ်ယိၼ်းၸူမ်းၶႃႈၼေႃႈ မႃးထွမ်ႇၸွမ်းၵၼ်ၶႃႈ။ မိူဝ်ႈၼႆႉၵေႃႈ လႆႈဝေးလႃးတဵမ်ယဝ်ႉၶႃႈၼေႃႈ။ ၵေႃႈယွၼ်းမႂ်ႇသုင် ပေႃႈမႄႈပီႈၼွင်ႉၶဝ် ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် လႄႈ တႆးၵေႃႉၶဝ် ႁႂ်ႈၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း မိူၼ်ၵၼ်ၶႃႈ။ ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။